သိုၵ်းၵမ်ႇၽႃႇပွၵ်ႈသွင်ယဝ်ႉ ၽိူဝ်ႇဝႃႈတေမႃးဢဝ်လွတ်ႈလႅဝ်းၵွၼ်းၶေႃၼႆႉ ႁဝ်းမႃးသုမ်းၵၼ်လႄႈ ႁဝ်းမႃးသုမ်းတီႈတေမႃးႁဵတ်းတီႈႁူဝ်မၢႆပၢင်လူင်ၸွမ်းၶဝ်။ ႁဝ်းလႆႈလႆႈၵႂႃႇယွၼ်းၶဝ်ၼႆႉ ႁဝ်းၸူမ်းႁဝ်းၵျိူၵ်ႈၼႃႇၼႆႉ ၵေႃႈၸိူဝ်းၼႆႉၼႆႉ တွင်းႁဝ်းထုၵ်ႇၶဝ်လဵၼ်ႈမႃးၼႆႉ။ ပေႃးသူၸဝ်ႈတေမႃးထၢမ်ဝႃႈ ႁဝ်းထုၵ်ႇၶဝ်လဵၼ်ႈမႃးၼေႃႈ ယႃႇပေထၢမ်ဝႃႈ မိူဝ်ႈပၢၼ်ၼႆႉ ဝိၼ်းၼႄပၢၼ်ၼႆႉၵူၺ်း ယႃႇ မၼ်းတိုၼ်းလႆႈၶႆႈမႃးတဵမ်ငဝ်ႈမၼ်း။ ပေႃးတေလၢတ်ႈလွင်ႈဝႃႈ လဵၼ်ႈၵၢၼ်မိူင်းတေႃႇႁဝ်းမႃးၼႆႉၼႆႉ မၼ်းဢမ်ႇၸႂ်ႈဝႃႈ ပၢၼ်သိုၵ်းမၢၼ်ႈမႃးၼႆႉၵူၺ်း။ ၵူႈပၢၼ်ပၢၼ် ႁဝ်းၼႆႉတိုၼ်းထုၵ်ႇပိူၼ်ႈလဵၼ်ႈႁူဝ်ႁဝ်းမႃးတႃႇသေႇ။ တင်ႈတႄႇဢဝ်ဝႃႈ ႁဝ်းတႄႇႁူႉၸၵ်းဝႃႈ ၶဝ်ပဵၼ်မၢၼ်ႈဢိူဝ်ႈၼႆ ႁဵတ်းၵေႃႉႁဝ်းမႃးၼႆ ႁဝ်းၺႃးၵိၼ်မႃးတႃႇသေႇ။ ပေႃးတေလၢတ်ႈဢၼ်တီႈႁဝ်းတႄႇတွင်းမႃး ၸမ်ၸမ်သုတ်းသုတ်းၼႆႉတႄႉ ၼေႃႈ ႁဝ်းဝႃႈ ပေႃးဢဝ်ပိုၼ်းဝႃႈၼႆၵေႃႈ မိူၼ်ဝႃႈ ပၵၢၼ်ႇၼႆၵေႃႈ ပဵၼ်ပိုၼ်းမၢၼ်ႈၼႆ ႁဝ်းပႆႇ ႁဝ်းဢမ်ႇၸၢင်ႈလၢတ်ႈ မၼ်းဢမ်ႇၸႂ်ႈမၢၼ်ႈၼႃႇ။ ပယိၼ်ႉၼၢဝ်ႇၼႆၵေႃႈ ၶဝ်ဝႃႈပဵၼ်မၢၼ်ႈယူႇ လႄႈၵေႃႈ ႁဝ်းၵေႃႈဝႃႈႁႂ်ႈလႆႈပဵၼ်မၢၼ်ႈ။ တင်ႈတႄႇယင်းပႆႇထိုင်ပၢၼ်ပယိၼ်ႉၼၢဝ်ႇ မိူဝ်ႈပၢၼ်ဢႃႇဝႃႉ ၸဝ်ႈသိူဝ်ႁၢၼ်ၽႃႉၼႆႉ တႆးႁဝ်းႁၢမ်ႈၼမ်တေႁူႉယူႇ၊ သင်ႇၶႃႇရႁၢၼ်းၶဝ်ၵေႃႈတေႁူႉယူႇ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ မၢၼ်ႈၶဝ်တိုၵ်ႉဢဝ်ပဵၼ်တူဝ်တႅၵ်ႈႁေလႄႈ တႅမ်ႈၼႄဝႃႈ ပေႃးၶုၼ်ၶဝ်ႁၢႆႉမိူၵ်ႈလိူင်ႇ ဢမ်ႇၼပ်ႉထိုဝ်သႃႇသၼႃႇၼႆ ၶဝ်ဢဝ်ၸဝ်ႈသိူဝ်ႁၢၼ်ၽႃႉႁဝ်းတႅၵ်ႈတိၵ်းတိၵ်း။ ဢၼ်ၼႆႉၵိုၵ်းပိုၼ်းႁၢႆႉလူင် ဢၼ်မၢၼ်ႈၶဝ်လၢတ်ႈဢွၵ်ႇမႃးတႃႇသေႇၼႆႉၵေႃႈ မၼ်းပဵၼ်ႁဝ်းထုၵ်ႇလဵၼ်ႈၶႃႈ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ မိူဝ်ႈၸဝ်ႈသိူဝ်ႁၢၼ်ၽႃႉၶိုၼ်ႈပဵၼ်ၶုၼ်ယဝ်ႉ ဢမ်ႇပူတ်းပၢၵ်ႈပႅတ်ႈဢမၢတ်ႈမၢၼ်ႈ မိၼ်းၸီးယႃႇၼွင်ႇဝႆႉၼႂ်းႁေႃ။ ထုၵ်ႇမိၼ်းၸီးယႃႇၼွင်ႇၼၼ်ႉလဵၼ်ႈလႄႈ ၸဝ်ႈသိူဝ်ႁၢၼ်ၽႃႉလႆႈတၢႆ။ ၸဝ်ႈႁဝ်းယႃႇပေတိုၵ်းသိုၵ်းယဝ်ႉ၊ ႁဝ်းၸူဝ်းၵၼ်ၵႂႃႇလႄႇသူၼ်ဢူးယဵၼ်ႇ ပျေႃႇပျေႃႇမူၼ်ႈမူၼ်ႈတီႈၶႃႈ။ မၼ်းၵေႃႈယုမ်ႇ။ ၸဝ်ႈႁဝ်းယႃႇပေၵႂႃႇတိုၵ်းဢဝ်ၶႃႈ တၢင်ႇႁူႇလႄႈပီႇၼႆႉ။ ၵွပ်ႈပိူဝ်ႈႁၢင်ႈၶဝ်ပဵၼ်မိူင်းလဵၵ်ႉမိူင်းဢွၼ်ႇၼၼ်ႉၵူၺ်း ဢမ်ႇပေႃးႁိုင်ပေႃးၼၢၼ်း ၶဝ်ပေႃးတေၵူမ်ႈၵွမ်ႈငွမ်းၸူးႁဝ်းမႃးယူႇယဝ်ႉ။ မၼ်းၸဝ်ႈၵေႃႈယုမ်ႇ။ ယဝ်ႉၵေႃႈ ပိူၼ်ႈၵေႃႈသၢင်ႈႁႅင်းပိူၼ်ႈ တၢင်ႇႁူႇပီႇ တင်းယၢၵ်ႈၶၢႆႇ ႁူမ်ႈၵၼ်ႁႅင်းပိူၼ်ႈယႂ်ႇမႃး။ ပိူၼ်ႈၵေႃႈပွႆႇၽူႈၸွပ်ႇၶၢဝ်ႇပိူၼ်ႈ ၵူၼ်းႁဵတ်းၵၢၼ်လပ်ႉပိူၼ်ႈမႃးယူႇၼႂ်းဝႃႈမိူင်းဢႃႇဝႃႉဝႆႉ ႁဵတ်းရႁၢၼ်းသင်ႇၶႃႇ လႄႈဢဝ်မႃးပွမ်ယူႇဝႆႉၸွမ်းဝတ်ႉၸွမ်းဝႃး ၶိူင်ႈၵၢင်လၢၵ်ႈၼၢၵ်ႈလိၵ်ႈ သူၼ်းတုမ်ၵၢၼ်ဝၢၼ်ႈၵၢၼ်မိူင်းၶဝ် သိူင်ႇဝႆႉၸွမ်းဝတ်ႉဝႃးၽႃသိူဝ်ႇ သိူင်ႇဝႆႉၼႂ်းၵွင်းမူး။ ၸဝ်ႈသိူဝ်ႁၢၼ်ၽႃႉႁူႉလႄႈ ၸဝ်ႈသိူဝ်ႁၢၼ်ၽႃႉပၢင်းၵႂႃႇသၢင်ႈဢင်ႇၶႃႇ ထဵင် 300 တီႈတွင်ႇပလူႇ ၵႂႃႇၵၢပ်ႈသွမ်း သင်ႇၶႃႇႁဵင် 300 ဢၼ်ၵႂႃႇၼၼ်ႉ 360 ၼႆႉ မီးၶိူင်ႈၵၢင်လၢၵ်ႈၼၢၵ်ႈ တႃႇတေၽိုၼ်ႉတိုၵ်းၶိုၼ်းၶဝ်လႄႈ ၸဝ်ႈသိူဝ်ႁၢၼ်ၽႃႉၵေႃႈ လႆႈသင်ႇဢဝ်တၢႆပႅတ်ႈ။ မၼ်းၸဝ်ႈဢမ်ႇဢဝ်တၢႆတင်း 1300။ ပေႃးၼႆ ၸွမ်းၼင်ႇဢၼ်ၸႅတ်ႈထၢမ်ၶဝ်ၸိူဝ်းၼၼ်ႉလႄႈ ႁူႉဝႃႈ ၶိူင်ႈသိုၵ်းၶဝ် ၶိူင်ႈၵၢၼ်တပ်ႉၶဝ် မီးၵႃႈလႂ်၊ မီးၸွမ်းဝတ်ႉဝႃးၽႃသိူဝ်ႇ မီးၸွမ်းတႂ်ႈၵွင်းမူးလႄႈ ၸဝ်ႈသိူဝ်ႁၢၼ်ၽႃႉၵေႃႈ ၸႂ်ႉၵူတ်ႉဢဝ်။ ဢၼ်ၼႆႉ ၵိုၵ်းပိုၼ်းမၢၼ်ႈ တေႃႇထိုင်ဝၼ်းမိူဝ်ႈလဵဝ် မၢၼ်ႈဝႃႈ ၸဝ်ႈသိူဝ်ႁၢၼ်ၽႃႉၼႆႉ ပဵၼ်ၶုၼ်မိူၵ်ႈၶုၼ်လိူင်ႇ ၶုၼ်ဢၼ်ဢမ်ႇၼပ်ႉထိုဝ်သႃႇသၼႃႇ ၶုၼ်ယႃႉသႃႇသၼႃႇ ၶုၼ်ၸုတ်ႇပႅတ်ႈပိတၵၢတ်ႈသၢမ်ၵွင်ၼႆႉ ႁဝ်းပဵၼ်ၵိုၵ်းပိုၼ်းႁႃႉယူႇ။ ဢၼ်ၼႆႉ ဢမ်ႇမီးၽႂ်ႁတ်းၵႄႈ။ ဢၼ်ၼႆႉၵေႃႈ ႁဝ်းထုၵ်ႇလဵၼ်ႈထုၵ်ႇလႅၼ်မႃးတႃႇသေႇ။ ပေႃးထၢၼ်ႇဝႃႈ ၸဝ်ႈသိူဝ်ႁၢၼ်ၽႃႉၼႆႉ ပဵၼ်ၶုၼ်ၵႅၵ်ႉ ၶုၼ်ယႃႉသႃႇသၼႃႇတႄႉ ႁဵတ်းသင် သင်ႇၶႃႇ 1300 ၼၼ်ႉ မၼ်းဢမ်ႇဢဝ်တၢႆပႅတ်ႈမူတ်းလႃႇ။ ဢဝ်ၵႂႃႇမူတ်းယဝ်ႉၼႆ ဢဝ်ၵႂႃႇပၢင်းႁေ ၵၢပ်ႈသွမ်းယူႇၼႆ ႁဵတ်းသင်ဢမ်ႇဢဝ်တၢႆ ႁဵတ်းသင်ဢဝ်တၢႆ 360 ၵူၺ်းလႃႇ။ သင်ဝႃႈ ၶဝ်ၺွပ်းသင်ႇၶႃႇႁဝ်းၵႂႃႇ 1300 ၼႆ တွင်းၶဝ်တေဢဝ်တၢႆ 360 ၵူၺ်းႁိုဝ်၊ တွင်းၶဝ်တေဢဝ်တၢႆ 300-400 ၵူၺ်းႁိုဝ်၊ တွင်းတေၵွႆမူတ်းႁႃႉ ဝၼ်းမိူဝ်ႈၼႆႉ။ ဢၼ်ၼႆႉ ႁဝ်းလူဝ်ႇတႅၵ်ႈၶိုၼ်း။ ဝၢႆးသေၼၼ်ႉဢဝ် ဢိင်ၼိူဝ်လွင်ႈၼႆႉသေ ၵွပ်ႈပိူဝ်ႈဝႃႈ ၵူၼ်းႁဵတ်းၵၢၼ်လပ်ႉၶဝ် ၼႂ်းမိူင်းဢႃႇဝႃႉၵေႃႈ ဢမ်ႇမီးယဝ်ႉလႄႈ ၶဝ်ၵေႃႈ ၸင်ႇၵွႆႈ လူဝ်ႇၵွႆပႅတ်ႈဢဝ် သိူဝ်ႁၢၼ်ၽႃႉၼႆႉ။ မိၼ်းၸီးယႃႇၼွင်ႇ ၸင်ႇၵွႆႈမႃးလႅၼ်ထႅင်ႈဝႃႈ ၸဝ်ႈႁဝ်းတိုၵ်းသိုၵ်းသိူဝ်မႃးၵေႃႈ ႁိုင်ၼႃႇယဝ်ႉ၊ ဝၼ်းမိူဝ်ႈလဵဝ်ၼႆႉ ၸဝ်ႈႁဝ်းလူဝ်ႇလိုဝ်ႈၵတ်းယဵၼ်ၵႂႃႇ ႁဝ်းၶႃႈၵႂႃႇ ၵႂႃႇလႄႇသူၼ်ဢူးယဵၼ်။ သင်ဝႃႈ ၵမ်းၼႆႉ ၸဝ်ႈသိူဝ်ႁၢၼ်ၽႃႉ ၶုၼ်ႁေႃၶမ်းႁဝ်းၼႆႉ မၼ်းတေၵႂႃႇလႄႇလဵပ်ႈတူၺ်းဝၢၼ်ႈတူၺ်းမိူင်း ၵႂႃႇလႄႇလဵၼ်ႈၵျေႃႇသူၼ်ဢူးယဵၼ် ယႃႈတူဝ်ယႃႈၸႂ်လႄႈ ၽႂ်တေဢမ်ႇလႆႈပႃးၶိူင်ႈသိုၵ်း ၶိူင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းၵႂႃႇ သေၸိူဝ်ႉသေပိူင်။ ၽွင်းမိူင်းတႆးႁဝ်းၵေႃႈ ဢမ်ႇဢဝ်ၵႂႃႇတႄႉ၊ မိတ်ႈပွတ်းလႅဝ်းဢၼ်ဝႆႉၵေႃႈ ႁဝ်းဢမ်ႇဢဝ်။ ဢၼ်ၶဝ်ၼႆႉ လႆႈဢဝ်ႁႅဝ်းၵႂႃႇသိူင်ႇမူၵ်းဝႆႉတႂ်ႈၽိူင်း ၽၢႆႇဢၼ်ၶဝ်တေၼင်ႈ ၽႄဝႆႉသွင်ၽၢင်ႇ ၽၢင်ႇၼိုင်ႈမၢၼ်ႈၼင်ႈ ၽၢင်ႇၼိုင်ႈတႆးၼင်ႈ။ ၽိူဝ်ႇၵႂႃႇၽႅဝ်တီႈၼၼ်ႈဢဝ် လၢတ်ႈၵႂႃႇလၢတ်ႈမႃး လၢတ်ႈၶိုဝ်း လႅဝ်းၼႃႇ ၵိုၵ်းႁၢင်ႈၵိုၵ်းၶေႃမႃးလႄႈ မီးၸဝ်ႈသိူဝ်ႁၢၼ်ၽႃႉၶဝ်ၵေႃႈထၢမ်ဝႃႈ လႅဝ်းၵိုၵ်းပိုၼ်းဢႃႇဝႃႉၼႆႉ မီးႁႃႈမၢၵ်ႈၼႆ ၸွင်ႇၸႂ်ႈ။ ၸႂ်ႈၶႃႈဢေႃႈ။ လႅဝ်းႁင်လႃႇ မီးလႅဝ်းဢၼ်ၼၼ်ႉဢၼ်ၼႆႉၶႃႈ။ ၵဝ်လႆႈယိၼ်းဝႃႈ လႅဝ်းယိင်းၼွႆႉပႃး ဢၼ်ဝႃႈၼႆႉ ၶႅမ်ႉၼႃႇ ၸွင်ႇၸႂ်ႈ။ ၸႂ်ႈၶႃႈဢေႃႈ။ ပေႃးဝႃႈၼႆၵေႃႈ မိၼ်းၸီးယႃႇၼွင်ႇၵေႃႈ ၵူမ်ႈဢဝ်လႅဝ်းႁေ မိူၼ်ၸိူင်ႉတေယုၵ်ႉၵၢပ်ႈ ၸဝ်ႈသိူဝ်ႁၢၼ်ၽႃႉ ထွတ်ႇလႅဝ်းၶဝ်ႈပၼ်။ ပေႃးမိူဝ်ႈၼၼ်ႉၵေႃႈ ဢမၢတ်ႈၽွင်းမိူင်းမၢၼ်ႈၸိူဝ်းၼၼ်ႉၵေႃႈ ၸၵ်းဢဝ်လႅဝ်းတႂ်ႈၵူၼ်ႈၼင်ႈၶဝ်ၸိူဝ်းၼၼ်ႉ ႁၢဝ်ႈပၼ် ၽွင်းမိူင်းတႆးႁဝ်းတၢႆမူတ်းလူး။ ၵႃႈၼၼ်ႉၼႃႇ လႆႈၸိုဝ်ႈဝႃႈ မတ်ႉတယႃႇ ၽွင်းမိူင်းတႆး 100 ပၢႆ။ ဢၼ်ၼႆႉၼႆႉၵေႃႈ ႁဝ်းဢမ်ႇထုၵ်ႇလဵၼ်ႈမႃးၼႆၼႆႉ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းယုမ်ႇငၢႆႈ၊ ႁဝ်းၵေႃႈၸႂ်လီၸႂ်ဝၢၼ်၊ ႁဝ်းၵေႃႈထၢင်ႇပိူၼ်ႈတေၸႂ်လီၼိူဝ်ႁဝ်း၊ ႁဝ်းသိုဝ်ႈယူဝ်းတေႃႇပိူၼ်ႈ ႁဝ်းၵေႃႈထၢင်ႇပိူၼ်ႈတေသိုဝ်ႈယူဝ်းတေႃႇႁဝ်း၊ ႁဝ်းမီးသဵတ်ႈၸႃႇတေႃႇပိူၼ်ႈ ႁဝ်းၵေႃႈထၢင်ႇပိူၼ်ႈတေမီးသဵတ်ႈၸႃႇတေႃႇႁဝ်း။ ၼႆႉမိူဝ်ႈပၢၼ်ၸဝ်ႈသိူဝ်ႁၢၼ်ၽႃႉ။ ဝၢႆးၼၼ်ႉဢဝ်ၵေႃႈ ႁဝ်းလၢတ်ႈၶိုၼ်းတီႈ ယေႃႈမၼ်း ထိုင်မႃးပၢၼ်ပယိၼ်းၼွင်ႇ။ ပၢၼ်ပယိၼ်းၼွင်ႇၼႆႉ ၶိုၼ်ႈၵူႈမႃးမိူင်းႁဝ်းၼႆႉၵေႃႈ ဢမ်ႇၸႂ်ႈဝႃႈမၼ်းၶႄႇၼႆ မၼ်းၶႂ်ႈမႃး မၼ်းဢမ်ႇဢၢၼ်းမႃးလူး။ ယွၼ်ႉပိူဝ်ႈ ၶိူဝ်းၸဝ်ႈၾႃႉသီႇပေႃႉ လုၵ်ႈၸၢႆးမၼ်းၸဝ်ႈ လုၵ်ႈၵေႃႉလိုၼ်းသုတ်း လုၵ်ႈၸဝ်ႈၶုၼ်မိူင်းဢွၼ်ႇ ၵွပ်ႈပိူဝ်ႈသင်လႃႇၼႆ ဝၢႆးၸဝ်ႈသိူဝ်ႁၢၼ်ၽႃႉတၢႆယဝ်ႉ မိၼ်းၸီးယၼ်ႇၼွင်ႇၵေႃႈ ပၢင်းၸဝ်ႈၾႃႉသီႇပေႃႉ မႃးႁဵတ်းၶုၼ်ဢႃႇဝႃႉ။ မၼ်းၸဝ်ႈႁဵတ်းတၢၼ်ႇလႆႈ 2-3 ပီၵေႃႈ တၢႆထႅင်ႈၵေႃႈ ပၢင်းဢဝ်လုၵ်ႈၸၢႆးမၼ်းၸဝ်ႈ ဢၼ်မႃးႁဵတ်းၸဝ်ႈၾႃႉမိူင်းပၢႆးၼႆႉ ၶိုၼ်ႈမိူဝ်းႁဵတ်းၸဝ်ႈၾႃႉထႅင်ႈ ၸဝ်ႈၵေႃႇ ၼၼ်ႉၵေႃႈ ၸဝ်ႈၽီႇ ၸဝ်ႈသိူဝ်ၵေႃႇၽႃႉ ဢၼ်ၼၼ်ႉၵေႃႈ ႁွင်ႉဝႃႈၸဝ်ႈၽီႇ။ ဢၼ်ၼၼ်ႉ မၢၼ်ႈၶဝ်ႁွင်ႉ ၼရပတိ မူးပျဲႈ ၸဝ်ႈၼရပတိမိူင်းပၢႆး ယဝ်ႉမိူဝ်းႁဵတ်းဢႃႈ။ ၼႆႉၵေႃႈ ထုၵ်ႇဢမၢတ်ႈမၢၼ်ႈၶဝ် လဵၼ်ႈႁူဝ်မၼ်းထႅင်ႈ ၵွပ်ႈပိူဝ်ႈသင်လႃႇ မိူဝ်ႈၼၼ်ႉ ဢမၢတ်ႈတႆးတၢႆမူတ်းယဝ်ႉ ဢမ်ႇၸႂ်ႈၼႆ ၵိုတ်းဢမၢတ်ႈမၢၼ်ႈၵူၺ်းၼႃႇ မၼ်းမိူဝ်းႁဵတ်း ၵႃႈပဵၼ်လုၵ်ႈလၢင်းၼၢင်းမေးၸိူင်ႉၼၢင်း ဢၼ်ၵူၼ်းၸွမ်းမၼ်း ဢၼ်ပဵၼ်တႆးၸိူဝ်းၼႆႉ ႁဵတ်းႁိုင်ၸင်း ႁိုင်လမ်ပႅတ်ႈ မၼ်းၵေႃႈလမ်ပႅတ်ႈတႄႉ မၼ်းၵေႃႈၸင်းတႄႉ လမ်ပႅတ်ႈယဝ်ႉၼႆ။ မိူဝ်ႈၽႅင်လႃႇၼႆ မိူဝ်ႈၼၼ်ႉ ဢဵၼ်ႁႅင်း ၸဝ်ႈၾႃႉႁဝ်း တင်းသဵင်ႈ လိူဝ်လွႆမိူင်းတႆးႁဝ်းလႄႈ တင်းဢႃႇဝႃႉၼႆႉ မၼ်းၵွင်ႉသၢၼ်ၵၼ်ႁႅင်းမၼ်းယႂ်ႇ။ ၶဝ်ဢမ်ႇၵူဝ်ႁႅင်း ၶဝ်ၵူဝ်ႁႅင်းႁဝ်း ဢၼ်ပဵၼ်ၽႅၼ်ႇလဵဝ်ၵၼ်ၼႆႉ ၵပ်းဝႆႉၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၶဝ်ယႃႉႁႂ်ႈႁဝ်းယၢႆႈၵၼ်ၼႃႇ တင်းဢမၢတ်ႈႁေလႄႈ တင်းၶုၼ်ႁေႃၶမ်းၼႆႉ ႁႂ်ႈမၼ်းယၢႆႈၵၼ်။ ပေႃးမၼ်းယၢႆႈယဝ်ႉၼႆၵေႃႈ ၼရပတိမိူင်းပၢႆးၵေႃႈ လမ်ပႅတ်ႈတႄႉတႄႉ ဢဝ်မေးတႆး လမ်မေးတႆး ၼၢင်းႁေႃတႆးမၼ်းၵေႃႈ လမ်ပႅတ်ႈ ဢဝ်မၢၼ်ႈမႃးႁဵတ်း ဢမၢတ်ႈၵေႃႈမီး ဢဝ်ဢၼ်ပဵၼ်လုၵ်ႈလၢင်း လုမ်းလၢင်းမၼ်း ဢၼ်မႃးၸွမ်းမၼ်း ဢၼ်ပဵၼ်ၸိူဝ်ႉၶိူဝ်းတႆးၸိူဝ်း လမ်ပႅတ်ႈမူတ်းမူတ်း။ ပေႃးလမ်ပႅတ်ႈယဝ်ႉၵေႃႈ ၸဝ်ႈၾႃႉတႆးႁဝ်းၸိူဝ်းၼႆႉ မၼ်းတတ်းၶၢတ်ႇယဝ်ႉၼႃႇ လွင်ႈၵပ်းသိုပ်ႇ လွင်ႈၵွင်ႉသၢၼ် လွင်ႈႁူမ်ႈမိုဝ်းၵၼ်ၵေႃႈ တတ်းၶၢတ်ႇ။ ပေႃးတတ်းၶၢတ်ႇမိူဝ်ႈၼၼ်ႉၼႃႇ သီႇတူႇၸေႃႇထိၼ်ႇ သၵၢႆးသီႇတူႇၸေႃႇထိၼ်ႇ ဢၼ်ဝႃႈၼႆႉ ဢွၼ်ႁူဝ်ၽိုၼ်ႉၼႂ်းဢႃႇဝႃႉ။ ဝႃႈၽိုၼ်ႉဢႃႇမၼ်းၼႃႇ မီးလႃႇ ၼရပတိမိူင်းပၢႆး တွင်းၵႂႃႇၵႂႃႇမိူဝ်းၶွင်ႉ ပီႈၼွင်ႉမၼ်း မၼ်းပဵၼ်ၶိူဝ်းသီႇပေႃႉလူး။ ၼွင်ႉၸၢႆးပဵၼ်ၸဝ်ႈၾႃႉသီႇပေႃႉဝႆႉ မိူဝ်းၶွင်ႉ ၼွင်ႉၸၢႆးဝႃႈ ၸဝ်ႈပီႈ မိူဝ်ႈၸဝ်ႈပီႈႁဝ်းလႆႈလီလႆႈပဵၼ်ၼႆႉ ၸဝ်ႈပီႈႁဝ်းဢမ်ႇတွၼ်ႈၶုၵ်းၸႂ်လႆႈတႆး ၸဝ်ႈပီႈႁဝ်းလမ်ပႅတ်ႈ ဝၼ်းမိူဝ်ႈလဵဝ် ၸဝ်ႈပီႈႁဝ်းလႆႈၶီလႆႈငဝ် ၸဝ်ႈပီႈႁဝ်းမႃးၸႂ်ယႂ်ႇတႆးၼႆႉ ႁဝ်းၵေႃႈဢမ်ႇမီးတႆးၵေႃႉလႂ် တေၵႂႃႇတၢႆတၢင်မၼ်း ၸဝ်ႈပီႈႁဝ်းလႆႈ ၵေႃႈဢမ်ႇမႃးၸွႆႈ။ ဢၼ်ၼႆႉမၼ်းႁႅင်းၼႃႇၼႆႉ ပိူၼ်ႈႁဵတ်းႁႂ်ႈႁႅင်းႁဝ်းယၢႆႈၼႃႇ ႁဝ်းၵေႃႈယၢႆႈတႄႉၼႃႇ ၼႆႉႁဝ်းၵေႃႈထုၵ်ႇလဵၼ်ႈမႃးၼေႃႈ။ ပေႃးၼႆႁဝ်းၵေႃႈ မၼ်းၵေႃႈႁဵတ်းႁႂ်ႈဢမ်ႇၸၢင်ႈဢၵူဝ်းၽႂ်လူင်းဢဝ်ၸူးပယိၼ်ႉၼေႃႈ။ ၸဝ်ႈမႂ်းၸဝ်ႈႁၢင်ႈဢဝ်ႁေႃၵဝ်ၶႃႈဢိတ်းလႃႈ ၵဝ်ၶႃႈၵေႃႈ ပဵၼ်ၸိူင်ႉၼႆၸိူင်ႉၼႆ။ မိူဝ်ႈၼၼ်ႉၼႃႇ ပယိၼ်ႉၼွင်ႇလွင်ႈႁၢင်ႈသိုၵ်းၶိုၼ်ႈမႃး မႃးသိမ်းဢဝ်ဢႃႇဝႃႉႁိုင်ပေႃးလႆႈ။ ဢၼ်ၼႆႉၼႃႇ ႁဝ်းတွင်ႈထုၵ်ႇလဵၼ်ႈမႃးႁိုဝ်ၸိူဝ်းၼႆႉ တွင်ႈၽႂ်သမ်ႉႁူႉႁိုဝ်လႃႇ ဝၼ်းမိူဝ်ႈၼႆႉ။ တႄႇမႃးတူၺ်းဢဝ် ဢၼ်မိူဝ်ႈဝႃးမိူဝ်ႈသိုၼ်းမႃးၼႆႉ ဢဝ်ပီၵၢႆပီၼႆႉ ၶၢဝ်းတၢင်း 10 ပီ 20 ပီၵူၺ်းဢမ်ႇလႆႈ ႁဝ်းတေလႆႈလဵပ်ႈႁဵၼ်းမႃး ၸဵမ်မိူဝ်ႈလႂ်လႂ်ပုၼ်ႉ ႁဝ်းလႆႈထုၵ်ႇပိူၼ်ႈလဵၼ်ႈႁဝ်းမႃးၸိူင်ႉႁိုဝ်လႄႈ ႁဝ်းလူဝ်ႇႁႄႉၵင်ႈၸိူင်ႉႁိုဝ် ႁဝ်းၶိုၼ်းလူဝ်ႇဝူၼ်ႉၸိူင်ႉႁိုဝ် ႁဝ်းၶိုၼ်းလူဝ်ႇၽိုၵ်းၸိူင်ႉႁိုဝ် ဢၼ်ဝႃႈဢၼ်ၼႆႉ ပဵၼ်တွၼ်ႈသွၼ်ပုၼ်ႈတႃႇတႆးႁဝ်းတႄႉတႄႉ။ ၵူၺ်းၼႃႇ ၵဝ်ၶႃႈယုမ်ႇယမ်မႃး တႆးၵေႃႉလႂ် ဢမ်ႇၶဝ်ႈၸႂ်လွင်ႈၼႆႉ ဢမ်ႇၶႂ်ႈလဵပ်ႈႁဵၼ်းလွင်ႈၼႆႉ။ ပေႃးဝႃႈၼၼ်ဢဝ်ၵေႃႈ ပယိၼ်ႉၼွင်ႇၶိုၼ်ႈမႃး မိူင်းတႆး ၶိုၼ်ႈမႃး ၵမ်းၼႆႉ ၸဝ်ႈၾႃႉတင်းလၢႆၸိူဝ်းၼႆႉၵေႃႈ ၼိုင်ႈ ၵွပ်ႈပိူဝ်ႈၼႃႈလိၼ်ႁိၼ်ၽႃႁဝ်း ၵႂႃႇယၢပ်ႇမႃးယၢပ်ႇ ႁဝ်းၵပ်းသိုပ်ႇၵၼ်ယၢပ်ႇ ၸဝ်ႈၾႃႉႁဝ်းၵေႃႈၵႆၵၼ်။ ၵိုင်ႉၵၢင်ႉၶိုၼ်ႈမႃးၵေႃႈ ၶိုၼ်ႈမႃးမိူင်းတႆးၵူႈတီႈတီႈ မၢင်တီႈၵေႃႈတိုၵ်း မၢင်တီႈၵေႃႈသူၼ်းတုမ်ဢဝ် ႁႂ်ႈလႆႈပဵၼ်ႁႅင်းၵမ်ႉသိုၵ်းမၼ်း။ မိူင်းတႆးႁဝ်းၼႆႉ လႆႈပဵၼ်ႁႅင်းၵမ်ႉသိုၵ်း။ ပေႃးမီးပၢင်တိုၵ်းမိူဝ်ႈလႂ် ႁဝ်းတေလႆႈသူင်ႇၵူၼ်း တေလႆႈပႃးၶဝ်ႈၼမ်ႉတၢင်းၵိၼ်ၶိူင်ႈၵၢင်ႇ ဢၼ်ႁဝ်းတေလႆႈၵႂႃႇတိုၵ်းၵႂႃႇၽၼ်းၼၼ်ႉ ဢဝ်ၵႂႃႇၸွမ်း ၼႆ ႁဝ်းပဵၼ်မိူင်းႁႅင်းၵမ်ႉသိုၵ်း။ ၵမ်းၼႆႉ ၵူဝ်လႄႈ ဢမ်ႇလႆႈယုမ်ႇႁဝ်းလႄႈ ဢဝ်လုၵ်ႈၸၢႆးၸဝ်ႈၸွမ်ႁဝ်း လုၵ်ႈယိင်းၸဝ်ႈၸွမ်ႁဝ်း ၸိူဝ်းဢၼ်မီးၸိုဝ်ႈမီးသဵင်ၼႂ်းမိူင်းႁဝ်း ၸိူဝ်းတင်းလၢႆ ၵႂႃႇယူႇဝႆႉတီႈႁေႃမၼ်း။ ၵမ်းၼႆႉ ပေႃးၵႂႃႇယူႇၼႂ်းႁေႃၼၼ်ႉ ႁဵတ်းႁိုဝ်လႃႇ။ ၼိုင်ႈ ႁဝ်းၽၢတ်ႇယၢၼ်ၵႆၵၼ်တင်းမိူင်းႁဝ်း။ ၵူၼ်းဢၼ်တေပဵၼ်ၼေႃႇသႅင်တိုၼ်းၶမ်းမိူင်းႁဝ်းၼၼ်ႉ လႆႈၵႂႃႇယူႇဝႆႉၼႂ်းႁေႃၶမ်းၶဝ်။ မိူဝ်ႈဢၼ်မၼ်းမႃးၶိုၼ်းပဵၼ်ၸဝ်ႈပဵၼ်ၸွမ် ၽၢင်ဝႃႈၸဝ်ႈၸွမ်မိူင်းႁဝ်းတၢႆယဝ်ႉၵေႃႈ လႆႈဢဝ်မၼ်းမႃးၶိုၼ်း။ မိူဝ်ႈဢၼ်မႃးၶိုၼ်းၼၼ်ႉ မၼ်းၵေႃႈဢမ်ႇၸမ်ၸႂ်ၵၼ်တင်းၵူၼ်းၼႂ်းမိူင်းဢေႃႈ။ တႄႇဢဝ်ဢမၢတ်ႈၽွင်းမိူင်းလႄႈ ပီႈၼွင်ႉၸိူဝ်ႉၶိူဝ်းၸိူဝ်းၼႆႉၵေႃႈ ဢမ်ႇၸမ်ၸႂ်ၼႆၼႃႇ။ ပိူၼ်ႈႁဵတ်းႁႂ်ႈႁဝ်းႁၢင်ႇၵၼ်၊ ပိူၼ်ႈၵေႃႈလဵၼ်ႈႁဝ်းလူး၊ ပိူၼ်ႈၽႅၼ်မႃးတႄႇမိူဝ်ႈၼၼ်ႉလူး၊ ပိူၼ်ႈႁႂ်ႈႁဝ်းႁၢင်ႇၵၼ်။ လိူဝ်ၼၼ်ႉၵေႃႈ ပေႃးၵႂႃႇယူႇၵႃႈၼၼ်ႉ မိူဝ်ႈပေႃးပဵၼ်ၵူၼ်းလႅတ်းၵူၼ်းသႅဝ်းၼႆႉ မိူဝ်ႈၼၼ်ႉ ၸႅပ်းမႆႈႁေတၢႆ ၸႅပ်းၶႆႈႁေတၢႆ ဝူဝ်းတၢႆတႃႇသေႇၼၼ်ႉၼႃႇ။ လဵဝ်ပေႃးၵူၼ်းပေႃးလၵ်းလီႁိုဝ် ပေႃးတဵမ်ႁိုဝ် ဢဝ်ၶဝ်ဝႃႈတႃႇသေႇတႄႉ ဢမ်ႇတၢႆ။ ပေႃးဝႃႈၸဝ်ႈၽၢၵ်ႉၵဝ်ႇတၢႆယဝ်ႉၼႆၵေႃႈ ဢဝ်ၵူၼ်းဢၼ်ၶဝ်ၵုမ်းလႆႈ ဢၼ်ၶဝ်ၸၼ်ၸိူၵ်ႈလႆႈၼၼ်ႉ သူင်ႇမႃးၶိုၼ်းပဵၼ်ၸဝ်ႈၽၢၵ်ႉမိူင်းႁဝ်းၶိုၼ်း။ လိူဝ်ၼၼ်ႉၵေႃႈ ၵမ်ႈၽွင်ႈၵေႃႈ ၵႂႃႇဢဝ်ၵူၼ်းၶိူဝ်းၶဝ် ၵႂႃႇယူႇၼႂ်းႁေႃ ၵႂႃႇၸမ်ၽႂ်ၵေႃႈ ၵႂႃႇလႆႈမၼ်းႁေလႄႈ ၵႂႃႇယဵၼ်းပဵၼ်ၶဝ်ၵေႃႈ မီးတင်းၼမ်။ ဢၼ်ၼႆႉမၼ်းပဵၼ်လၢႆးပိူၼ်ႈ ၸတ်းၵၢၼ်မႃးႁင်းႁဝ်း တႄႇမိူဝ်ႈပူၼ်ႉမႃး 400 500 600 700 ပီမိူဝ်ႈ ႁဵတ်းၼၼ်သေလႄႈ ႁဝ်းၵေႃႈလႆႈၶၢမ်ႇၶဝ်လဵၼ်ႈႁဝ်းမႃး ထိုင်ပၢၼ်ၵုင်းပဝ်ႇ ၼေႃႈ ပၢၼ်ဢႃႇဝႃႉ ပၢၼ်ဢႃႇဝႃႉ ပၢၼ်ပယိၼ်ႇၼင်ႇ ဢဝ်ၺဝ်ႇယၢၼ်း ပၢၼ်ၺဝ်ႇယၢၼ်းၼႆႉၼႃႇ ၸဝ်ႈၶမ်းၵၢႆႇၼွႆႉႁဝ်းၶဝ်ၵေႃႈလႆႈတၢႆ ၸဝ်ႈၽြႃးၼရေးသူၼ်ၵေႃႈလႆႈတၢႆ လႆႈၼွၼ်းၽႄး ယဝ်ႉၵေႃႈ ၽိူဝ်ႇထိုင်မႃးပၢၼ်ၵုင်းပဝ်ႇ ပၢၼ်ဢူးဢွင်ႇသီႇယႃႉၶဝ် ပၢၼ်ၼႆႉၶႅၼ်းႁၢႆႉႁေပိူၼ်ႈဢေႃႈ သၢႆသိုပ်ႇၸိူဝ်ႉၶိူဝ်း မိူင်းၵွင် မိူင်းယၢင်း သုတ်းၶၢတ်ႇမိူဝ်ႈၼႂ်းပၢၼ်ၼၼ်ႉၼေႃႈ။ ပၢၼ်ၵုင်းပဝ်ႇၶိုၼ်ႈမႃးၵေႃႈ တိုၵ်းတႆးတၢင်းပိူၼ်ႈသုတ်းဢႃႈ တိုၵ်းၽႂ် ၵွပ်ႈပိူဝ်ႈမၼ်းတိုၵ်းတႆးလႄႈ မၼ်းတႄႇၶိုၼ်ႈႁၢင်ႈႁေႃ 1752 သေတႃႉ ပွႆးၶိုၼ်ႈႁေႃမၼ်းၼၼ်ႉ တိုၵ်ႉထၢတ်ႈလႆႈႁဵတ်းမိူဝ်ႈ 1756 ၵွပ်ႈပိူဝ်ႈႁႃႉ ၵွပ်ႈပိူဝ်ႈၵုမ်ႇလမ်းတိုၵ်းတႆးဝႆႉ သၢႆသိုပ်ႇၸိူဝ်ႉၶိူဝ်းၶုၼ်ႁဝ်း မိူင်းၵွင် မိူင်းယၢင်း သုတ်းၵွႆၵႃႈၼၼ်ႉ။ ယဝ်ႉၵေႃႈ မိူင်းတႆးၵဝ်ႈႁႆးႁေႃၼႆႉ မိူင်းၵွင် မိူင်းယၢင်း သွင်သူပ်းၼႆႉ လႆႈပႃးၵႂႃႇ မိူင်းတႆးၽၢႆႇတူၵ်းၵဵဝ်ႁဝ်းၼႆႉ လႆႈပႃးၵႂႃႇၼႂ်း တိူင်းတႂ်ႈႁေႃၶမ်း လႄႈ ႁၢမ်ႈတိူင်းသၵၢႆး။ ၵမ်းၼႆႉ မိူင်းတႆးၽၢႆႇဢွၵ်ႇၶူင်းႁူၵ်းမိူင်း မိူင်းမိတ်ႈ သီႇပေႃႉ သႅၼ်ဝီ မိူင်းပၢႆး မိူင်းၼၢႆး ယွင်ႁူၺ်ႈ ၵဵင်းတုင်လႄႈ ၵွပ်ႈပိူဝ်ႈမၼ်းပႃးၼႂ်းမိူင်းၵဵင်း ၶေႇမရၢတ်ႈ ၶေႇမရၢတ်ႈတိူင်း လႄႈ မၼ်းပႃးၼႂ်းၵဝ်ႈမိူင်းၼၼ်ႉ ဢၼ်ႁူၵ်းမိူင်း ၽၢႆႇဢွၵ်ႇၵဵဝ် ၽၢႆႇတူၵ်းၶူင်းၼၼ်ႉ ၼႂ်းပၢၼ်ၵုင်းပဝ်ႇၼႆႉ ႁဝ်းလႆႈတႅၵ်ႇယွႆႈပဵၼ်မႃး 46 မိူင်း၊ တႅၵ်ႇယွႆႈပဵၼ်မႃး 46 မိူင်း။ မိူင်းလႂ်လႆႈထုၵ်ႇတႅၵ်ႇယွႆႈသေပိူၼ်ႈၼႃႇၼႆ မိူင်းယွင်သူၺ်ႇ ဢၼ်ၸမ်ႁေႃၶမ်းမႃးၼၼ်ႉ လႆႈတႅၵ်ႇယွႆႈသေပိူၼ်ႈ။ 25 လၵ်းပၼ်ႇမူၼ်းၵေႃႈ မီးၸဝ်ႈၾႃႉၼိုင်ႈၵေႃႉ မီးမဵဝ်းၸႃးၼိုင်ႈၵေႃႉ။ မိူဝ်ႈဢႅင်ႇႁဵတ်းသင်လႄႈႁူႉလႃႇၼႆ မိူဝ်ႈဢႅင်ႇလဵၵ်ႉၶိုၼ်ႈမိူင်းမႃးၼႆႉ မီး 46 မိူင်းဢႃႈ။ လုၵ်ႉတီႈႁူၵ်းမိူင်းၼႆႉ လႆႈပဵၼ် 46 မိူင်းမႃး ယွၼ်ႉပိူဝ်ႈသင် ယွၼ်ႉပိူဝ်ႈႁဝ်းထုၵ်ႇလဵၼ်ႈ။ ၵမ်းၼႆႉ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ ႁဝ်းဢမ်ႇထုၵ်ႇၵၼ်။ ပေႃးႁဝ်းဢမ်ႇထုၵ်ႇၵၼ် ႁဝ်းဢမ်ႇၵၼ်တႄႉ ဢမ်ႇပိုင်ႈၵၼ်တႄႉၼႃႇ ႁွင်ႉပိူၼ်ႈၼၼ်ႉၼႆႉ လႅၼ်ႈၵႂႃႇၸူးၶဝ် ၸွႆႈႁဝ်းၶႃႈဢိတ်းၼႃႇ။ ၽႂ်လႅၼ်ႈၵႂႃႇၸူးၵေႃႈ ၸွႆႈမၼ်းၼႆ ၵမ်းၼႆႉ။ ၵေႃႉဢၼ်လႆႈထုၵ်ႇၸွႆႈၼၼ်ႉၼႃႇ မီးႁႅင်းဢၼ်ၼႆႉ ၵေႃႉဢၼ်ထုၵ်ႇ ဢၼ်တိုၼ်းပဵၼ်ဢၼ်ၶုၼ်ၵဝ်ႇၵဝ်ႇၼၼ်ႉၼႃႇ မီးႁႅင်းၼႆႉ ႁဵတ်းဢၼ်ၼႆႉ တႅၵ်ႇဢွၵ်ႇပဵၼ်ဝဵင်း မဵဝ်းၸႃးဝႃႈ ငူၺ်ႇၶုၼ်မူးဝႃႈ ၸဝ်ႈၾႃႉဝႃႈ ႁဵတ်းၼႆတႅၵ်ႇမႃး။ ၵွပ်ႈပိူဝ်ႈၼၼ်လႄႈ ၽိူဝ်ႇဢႅင်ႇလဵၵ်ႉၶိုၼ်ႈမႃးၼႆႉ မီး 46 မိူင်း။ ဢၼ်ၼႆႉ ၽႂ်သမ်ႉႁူႉလႃႇ။ ႁဝ်းလၢတ်ႈၽိတ်းၽိတ်းၽူၼ်ၽူၼ် ႁဝ်းဢမ်ႇႁူႉငဝ်ႈႁူႉႁၢၵ်ႈမၼ်း။ ၵွပ်ႈပိူဝ်ႈႁဝ်းထုၵ်ႇလဵၼ်ႈမႃး ပိူၼ်ႈႁဵတ်းႁႂ်ႈႁဝ်းၽိတ်းၵၼ် ပိူၼ်ႈႁဵတ်းႁႂ်ႈႁဝ်းတႅၵ်ႇၵၼ်။ ဝႃႈတႄႉ သွင်ၵေႃႉပီႈၼွင်ႉၽိတ်းၵၼ် ႁႂ်ႈမႄးလီၵၼ်ၼႆ လူဝ်ႇလႆႈမႄးလီၵၼ်ၼႃႇ ပေႃးပဵၼ်ၵူၼ်းလီၼႆႉ မႄးလီၼႆႉ ၽႂ်ၽိတ်း ၽႂ်လႅၼ်ႈႁႃၵေႃႈ ဢဝ်ၵေႃႉၼၼ်ႉမႃးပဵၼ်ႁႅင်း ႁႂ်ႈသႄႇထႅင်ႈၵေႃႉ ႁႂ်ႈၽိတ်းၵၼ်။ ပေႃးၼႆ ပေႃးမိူင်းၼႆႉ ယၢမ်ႈပဵၼ်ၼၼ် မိူင်းၼၼ်ႉၵေႃႈ ပေႃးပဵၼ်မႃး မၼ်းၵေႃႈၶႂ်ႈလႆႈဢႃႇၼႃႇမႃးၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈႁဝ်းၵေႃႈ ဢမ်ႇယွင်ႈဢႃႇၼႃႇၼႃႇ၊ ႁဝ်းၶႂ်ႈပဵၼ်ၶုၼ်ၼႃႇ။ ႁဝ်းၶႂ်ႈပဵၼ်ၶုၼ်ၼင်ႇႁိုဝ်တေပဵၼ်ၶုၼ် ႁဝ်းၵေႃႈၵႂႃႇပိုင်ႈပိူၼ်ႈမႃးပဵၼ်ႁႅင်းႁဝ်း ႁႂ်ႈႁဝ်းလႆႈပဵၼ်ၶုၼ်ၼႃႇ။ တႄႉလႄႈ မိူဝ်ႈၸဝ်ႈသိူဝ်ၼရႃႇပတိမိူင်းပၢႆး မၼ်းၵေႃႈ မၼ်းပဵၼ်ၶုၼ် မၼ်းတတ်းၶၢတ်ႇပီႈၼွင်ႉမၼ်းၼႆႉ မၼ်းၶႂ်ႈပဵၼ်ၶုၼ်ထႅင်ႈ။ မၼ်းၵေႃႈႁွင်ႉပယိၼ်ႉၼွင်ႇလွင်ႈလႆႈပဵၼ်ၶုၼ်ၼႆလႃႈ။ ၵွႆးပၢႆးဝၢႆးမႃး မၼ်းလႆႈပဵၼ်ၶုၼ်သေဢမ်ႇၵႃး မၼ်းႁဵတ်းႁိုဝ်လႃႇ။ တၢႆတီႈလႂ် ပိူၼ်ႈတေဢမ်ႇႁူႉ။ ၽိူဝ်ႇပိူၼ်ႈသိမ်းဢဝ်ႁၢင်ႈႁေႃမၼ်းဢဝ် မၼ်းပၢႆႈၵႂႃႇၸူးသီႇပေႃႉ သီႇပေႃႉၵေႃႈဢမ်ႇႁပ်ႉ မၼ်းပၢႆႈမႃးတၢင်းမိူင်းၼၢႆးၼႆႉ ဢမ်ႇႁူႉၵႂႃႇတၢႆၵႃႈလႂ်။ ၸဝ်ႈသိူဝ်ၵေႃႇၽႃႉၼႆႉ ဢမ်ႇႁူႉတီႈတၢႆမၼ်း။ ၵွပ်ႈပိူဝ်ႈမၼ်းၶႂ်ႈလႆႈဢႃႇၼႃႇၼႃႇ။ ဢႃႇၼႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းလူဝ်ႇၶီမဝ်ဢမ်ႇၸႂ်ႈ၊ ႁဝ်းလူဝ်ႇတိုၵ်းဢမ်ႇၸႂ်ႈ၊ ႁဝ်းလူဝ်ႇၽိတ်းဢမ်ႇၸႂ်ႈ၊ ႁဝ်းတေလႆႈမေႃသၢင်ႈႁႅင်း ႁဝ်းႁဵတ်းႁိုဝ်ပဵၼ်မႃး။ ႁဝ်းတေလႆႈမေႃသၢင်ႈႁႅင်း။ ႁႅင်းဢၼ်ဝႃႈၼႆႉ မၼ်းပဵၼ်သၢင်ႈၸိူင်ႉႁိုဝ်လႃႇ။ ႁဝ်းတေလႆႈမီးလၵ်းမၼ်ႈႁဝ်း ႁဝ်းတေႁဵတ်းသင်တႄႉတႄႉ။ သင်ပဵၼ်ၵဝ်ၶႃႈ လဵပ်ႈႁဵၼ်းမႃးတူၺ်း ၼႂ်းပိုၼ်း ပၢၼ်တေႃႇပၢၼ် တေႃႇထိုင်ပၼ်မိူဝ်ႈၼႆႉၼႆႉ ၵဝ်ၶႃႈဢမ်ႇႁၼ်ဝႃႈ တႆးႁဝ်းၼႆႉ မီးလၵ်းႁၢင်ႈတႄႉတႄႉ။ ပိူၼ်ႈၸူဝ်းႁဵတ်းသင် ႁဵတ်းၼၼ်ႉတိၵ်းတိၵ်းဝႆႉ။ တႄႉလႄႈ 6 မိူင်းပဵၼ် 46 မိူင်းမႃးၼႆႉ ယွၼ်ႉပိူဝ်ႈၼၼ်ၼႃႇ။ ယွၼ်ႉပိူဝ်ႈဝႃႈ မၵ်ႉဢႃႇၼႃႇၼႃႇ၊ ၽႂ်ၵေႃႈၶႂ်ႈပဵၼ်ၶုၼ်ၼႃႇ၊ ၽႂ်ၵေႃႈၶႂ်ႈပဵၼ်ၸဝ်ႈၼႃႇ။ ပေႃးႁွင်ႉၸဝ်ႈဢဝ်ၼႆ ႁူဝ်ၸႂ်ၵီႈဢဝ်ၼႃႇ ၵမ်းၼႆႉ။ ပဵၼ်ၸဝ်ႈႁၢင်ႈတႄႉ ဢမ်ႇႁူႉ၊ 25 လၵ်းပၼ်မုၼ်းၵေႃႈမီး ၼိုင်ႈဝဵင်းပဵၼ်ၼိုင်ႈၸဝ်ႈ။ ၼိုင်ႈႁဝ်းတႅၵ်ႇယၢႆႈၵႃႈႁိုဝ်ၵေႃႈ ၼိုင်ႈထုၵ်ႇၶီႈပိူၼ်ႈၵႃႈၼႃႈၼႃႇ ပိူၼ်ႈတဵၼ်းႁဝ်းမႃး။ မိူဝ်ႈၽွင်းမိူင်းယုင်ႈယၢင်ႈၵတ်းၵႃႈ ဢင်းၵိတ်ႉမႃးသိမ်း ပေႃးဢင်းၵိတ်ႉမႃးသိမ်းၼႆ ၶႄႇတေပဵၼ်ပၢၵ်ႇမိူင်းႁိုဝ် တမ်းႁူႉ။ ၵဵင်းတုင်ၼႆႉ မၼ်းယူႇၽၢႆႇဢွၵ်ႇၶူင်း မၼ်းၵႆႁေႃၶမ်းမၢၼ်ႈ ၵွပ်ႈပိူဝ်ႈၼၼ်လႄႈ မၼ်းလႆႈထုၵ်ႇတႅၵ်ႇဢၼ်ၼႆႉ ပဵၼ်သၢၵ်ႈသေႇလူင်ၼႄလႆႈဝႃႈ ၶဝ်မေႃယႃႉ ၶဝ်မေႃၵဝ်း ၶဝ်မေႃႁဵတ်း ၶဝ်လဵၼ်ႈပၼ်ႁဝ်း ႁႂ်ႈႁဝ်းပေႃးဢမ်ႇထုၵ်ႇၵၼ်တႃႇသေႇ။ ၵူၺ်းၵႃႈ ႁဝ်းသမ်ႉႁူႉတူဝ်ႁဝ်း ႁဝ်းသမ်ႉၵႃႈၸွမ်းၵွင်ၶဝ်ၶႆႈ ႁဝ်းသမ်ႉၵျွၵ်းၸွမ်းလွၵ်းၶဝ်လဵၼ်ႈ ႁဝ်းထဵင်လႃႈ ၵွပ်ႈပိူဝ်ႈႁဝ်းဢမ်ႇႁူႉဝႃႈ ၶဝ်ယၢမ်ႈလဵၼ်ႈၸိူင်ႉႁိုဝ်တေႃႇႁဝ်းမႃး။ ပၢၼ်ဢင်းၵိတ်ႉမႃးဢုပ်ႉပိူင်ႇႁဝ်း 100 ပီ 60 ပီ၊ မိူင်းမၢၼ်ႈ 100 ပီ မိူင်းႁဝ်း 60 ပီ။ ဢင်းၵိတ်ႉမႃးဢုပ်ႉႁဝ်းၵေႃႈ ဢမ်ႇၸႂ်ႈဝႃႈ ဢဝ်ႁဝ်းလႄႈမိူင်းမၢၼ်ႈ ပဵၼ်မိူင်းလဵဝ်ၵၼ်၊ ႁဝ်းဢမ်ႇၸႂ်ႈမိူင်းလဵဝ်ၵၼ်။ တင်ႈတႄႇတဵမ်ပၢၼ်ပယိၼ်းၼွင်ႇ ထိုင်ပၢင်ပူႇၵႃႇ ပၢၼ်ၵုင်းပွင်သုတ်းၼႆႉ ယႃႇပေထၢင်ႇဝႃႈ ႁဝ်းပဵၼ်တႂ်ႈမိူင်းမၢၼ်ႈ၊ ႁဝ်းဢမ်ႇပဵၼ်။ မိူဝ်ႈပၢၼ်ပယိၼ်းၼွင်ႇ ႁဝ်းၵေႃႈပဵၼ်မိူင်းဢၼ်ဝႃႈ ၵမ်ႉႁႅင်းသိုၵ်းၶဝ်။ ၽိူဝ်ႇပၢၼ်ၵုင်းပွင်မႃးၼႆႉ ၵွပ်ႈပိူဝ်ႈဝႃႈ ပေႃးဝႃႈ ဢလွင်းၽယႃးၶိုၼ်ႈဢဝ်တႆးတိုၵ်းမၼ်းဢွၼ်တၢင်း တႆးဢမ်ႇယွမ်းႁပ်ႉမၼ်း။ ၵူၺ်းၵူၼ်းၼႆႉ ဢဵင်ႇဢၼ်ဝႃႈၼႆႉ ၶုၼ်လီႁႅင်းၼႆႉ ပဵၼ်တႆးတိုၵ်းမၼ်း၊ ၵွပ်ႈပိူဝ်ႈၼၼ် မၼ်းၵေႃႈၵွႆတႆးဢွၼ်တၢင်း။ လၢႆးၵွႆၶဝ် ပၢၼ်ၵုင်းပွင်ၼႆႉၼႃႇ ဢဝ်သႃႇသၼႃႇမႃးၵွႆႁဝ်း။ ၵွပ်ႈပိူဝ်ႈဝႃႈ တႆးၼႆႉ ယုမ်ႇယမ်ၼပ်ႉထိုဝ်သႃႇသၼႃႇ ဢဝ်ၶိူင်ႈသႃႇသၼႃႇၶဝ် ပိုၼ်ၽႄႈမႃးမိူင်းႁဝ်း၊ မိူင်းႁဝ်း သင်ႇၶႃႇယၢၼ်းႁဝ်း တေလႆႈႁပ်ႉ ႁဵတ်းသင်လႃႇႁမ်ႉ။ မၼ်းၵေႃႈဢဝ်လုၵ်ႈၸဝ်ႈၽႃႉၸဝ်ႈၽႂ်ၸိူဝ်းၼႆႉ ၵႂႃႇပဵၼ်ပႂ်ႉမၼ်းၼႃႇ၊ ပဵၼ်မေးမၼ်းၼႃႇ။ ၵေႃႈၼႆ ၶဝ်ပဵၼ်ၶူၺ်ပီႈၶူၺ်ၼွင်ႉၵၼ်ႁိုဝ် ပဵၼ်မိူင်းပေႃႈဢွၵ်ႇၼၢႆးလုၵ်ႈၶူၺ်ၵၼ်ႁိုဝ် ႁဵတ်းၸိူင်ႉၼႆ ႁႂ်ႈလႆႈမီးၸႂ်ဢႃးၼႃႇၵၼ် ၵမ်ႉႁႅင်းၸွႆႈသိုၵ်းၵၼ်။ မၢၼ်ႈၶဝ်တႄႉ တေတႅမ်ႈဝႆႉဝႃႈ ႁဝ်းပဵၼ်ပၼ်ႇတႃႇသႅတ်ႉၶဝ်၊ ႁဝ်းပဵၼ်မိူင်းၶိုၼ်ႈႁႃၶဝ်၊ မိူင်းလႆႈသၢၵ်ႈၶွၼ်ႇၸူးၶဝ်။ ၵေႃႈၼႃႇ ဢၼ်ၶဝ်သၢၵ်ႈၶွၼ်ႇၸူးႁဝ်းၵေႃႈ မီးၼမ်ၼႃႇ။ ၵဝ်ၶႃႈတႅမ်ႈမႃးယူႇၼႂ်းမိူင်းတႂ်ႈမိူင်းၼိူဝ် ဢၢၼ်ႇၵၼ်တူၺ်း။ ဢၼ်ၶဝ်ပၼ်ႁဝ်းၵေႃႈ မီးတင်းၼမ်။ ၵေႃႈၼႃႇ ဢၼ်ၼၼ်ႉတႄႉ ၶဝ်ဢမ်ႇလၢတ်ႈယဝ်ႉ၊ ၶဝ်လၢတ်ႈဝႃႈ ႁဝ်းလႆႈပၼ်ၶဝ်။ တီႈတႄႉမၼ်း ပဵၼ်ႁိုဝ်လႃႇၼႆ ပေႃးဢဝ်ၵၢၼ်မိူင်းဝႃႈ မၼ်းပဵၼ်မိူင်းတေႃႇမိူင်း ပဵၼ်ဢူၺ်းလီၵၼ်။ ဝၼ်းမိူဝ်ႈလဵဝ် ၼႂ်းၵမ်ႇၽႃႇၼႆႉၵေႃႈ မိူင်းတေႃႇမိူင်း ပေႃးဝႃႈ ၶုၼ်မိူင်းၼၼ်ႉတၢႆႁႅင်း ၶုၼ်မိူင်းၼႆႉ လႆႈသူင်ႇလိၵ်ႈၶေႃးၶူမ်ၵႂႃႇလႃႈ။ မိူၼ်ၸိူင်ႉမိူဝ်ႈလဵဝ် ၸပၢၼ်ႇ ၺႃးသီႇၼႃႇမိ ႁဵတ်းသင်လႄႈ ၵူႈမိူင်း မိူင်းၸွႆႈငိုၼ်းၸွႆႈတွင်းၶဝ်လႃႇ၊ ႁဵတ်းသင် ၵူႈမိူင်း မိူင်းသူင်ႇႁႅင်းၵႂႃႇၸွႆႈၶဝ်လႃႇ။ ၼႆႉတေလႆႈဝႃႈ ပဵၼ်ပၼ်ႇတႃႇသႅတ်ႉၼႄႇ၊ မၼ်းဢမ်ႇၸႂ်ႈ၊ မၼ်းပဵၼ်မိူင်းၵပ်းသိုပ်ႇ ႁဵတ်းၵေႃႉၵၼ်လႄႈ မိူင်းပဵၼ်ဢူၺ်းလီၵၼ် သူင်ႇၶွင်တွၼ်ႈၸူးၵၼ်ၵူၺ်း။ မိူဝ်ႈၼၼ်ႉၵေႃႈ ၸဝ်ႈၽႃႉႁဝ်းၼႆႉ သူင်ႇၶွင်တွၼ်ႈၸူးၶဝ်၊ ၶဝ်ၵေႃႈ သူင်ႇၶွင်တွၼ်ႈၸူးႁဝ်း 1 ပီသွင်ပွၵ်ႈ။ ၵွပ်ႈပိူဝ်ႈႁဝ်းပဵၼ်ပုတ်ႉထသႃႇသၼႃႇ လိူၼ် 5 လႄႈ ဢွၵ်ႇဝႃႇၼႆႉ ပဵၼ်ဝၼ်းဢယေးယႂ်ႇပုၼ်ႈတႃႇႁဝ်း၊ ပဵၼ်ဝၼ်းလမ်ႇလွင်ႈပုၼ်ႈတႃႇႁဝ်း။ ၵွပ်ႈပိူဝ်ႈၼၼ်လႄႈ လိူၼ် 5 ၼိုင်ႈပွၵ်ႈ ဢွၵ်ႇဝႃႇၼိုင်ႈပွၵ်ႈ တေသူင်ႇတူဝ်တႅၼ်း ၵႂႃႇၵၼ်ႇတေႃးႁိုဝ် ၵႂႃႇသူင်ႇၶူဝ်းၶွင်ႁိုဝ်။ ဢၼ်ၼႆႉ မၢၼ်ႈသမ်ႉတႅမ်ႈပိုၼ်းဝႆႉဝႃႈ ႁဝ်းပဵၼ်မိူင်းၶိုၼ်ႈႁႃၶဝ် သူင်ႇပၼ်ႇတႃႇသႅတ်ႉပၼ်ၶဝ် လႆႈပၼ်လုၵ်ႈယိင်းသၢဝ် တမီးၵၺႃႇတေႃႇၶဝ်။ ဢၼ်ၼႆႉ မီးၵေႃႉလႂ်ၶိုၼ်းၶွၵ်ႈၶႄၶႆႈၼႄဝႃႈ မၼ်းၸႂ်ႈ ႁဵတ်းသင်လႃႇ၊ ၵွပ်ႈပိူဝ်ႈႁဝ်းမီးလၵ်းႁဝ်းၼၼ်ႉၼႃႇ။ ၽႂ်ၽႂ်ၵေႃႈဝႃႈၼႆ ႁဝ်းတႆးၼႆႉ ပဵၼ်ၵူၼ်းၶိူဝ်းယႂ်ႇ၊ ႁဝ်းတႆးၼႆႉ ပဵၼ်ၵူၼ်းမီးပိုၼ်းၶိုင်ၶၢမ်ႇ။ ၵူၺ်းၵႃႈ ပိုၼ်းဢၼ်ပိူၼ်ႈမႃး ႁဝ်းႁမ်ႉႁပ်ႉတိၵ်းတိၵ်း ပိုၼ်းႁဝ်းပဵၼ်သင်တႄႉတႄႉ ၽႂ်ၵေႃႈဢမ်ႇၶူၵ်ႉဢွၵ်ႇမႃး။ ဢၼ်ၼႆႉၵေႃႈ ပဵၼ်လွၵ်းတႃႇႁဝ်းသုမ်းပိူၼ်ႈထႅင်ႈ။ ဢၼ်ဝႃႈ ယႃႇပေလိုမ်း။ ႁဵတ်းၼၼ်ႁေၵေႃႈ ပၢၼ်ၵူင်းပွင်ၼႆႉ ဢဝ်သႃႇသၼႃႇဢိုၼ်ႁဝ်း လိၵ်ႈႁဝ်း ဢၼ်လႆႈတႅမ်ႈမႃးၼႂ်းပၢၼ်ၵူင်းပွင်ၼႆႉၵေႃႈ တူၺ်းလေႃႇ ၵႂၢမ်းမၢၼ်ႈၼိုင်ႈၶိုင်ႈ ၵႂၢမ်းတႆးၼိုင်ႈၶိုင်ႈ။ ၸဝ်ႈၼေႃႇၶမ်းႁဝ်း တႅမ်ႈဝႆႉဝႃႈ ၽေႇၽေႇဢူႈၼၢင်းမျႃႉ ပႃႉပႃႉဢူႈၼၢင်းၸိင်ႇ မွၵ်ႇၼၢမ်ႇမိင်ႇ ဢၼ်မၢၼ်ႈၶဝ်ဝႃႈ လိၼ်ၼူၵ်ႉ မဵတ်ႉတႃႇ 528 ပူႉ ၵူဝ်မဵဝ်းၼႃႈဝၢင်းတေႃႇ သႅင်ၼေႃႇပီႈတၢင်းၼွင်ႉ ၵႂၢမ်းမၢၼ်ႈၶဝ်ၶိုင်ႈ။ ယွၼ်ႉပိူဝ်ႈၵႂႃႇၸပ်းမႃးတီႈမၼ်းတလေး ၵႂႃႇၸပ်းမႃးတီႈႁေႃၶမ်းမိူင်းမၢၼ်ႈ ၵုင်းပွင်။ ဢၼ်ၸိူဝ်းၼႆႉၼႆႉၵေႃႈ မၼ်းပဵၼ်ဢႃႈ မၼ်းပဵၼ်လၢႆးပိူၼ်ႈဢူမ်ဢိုၼ်ႁဝ်း လၢႆးပိူၼ်ႈႁဵတ်းႁႂ်ႈႁဝ်းဢူၼ်ႈ လၢႆးပိူၼ်ႈႁဵတ်းႁႂ်ႈႁဝ်းဢထၢင်ႇလဵၵ်ႉတူဝ်ႁဝ်း ဢထၢင်ႇယႂ်ႇပိူၼ်ႈ။ ၵူၼ်းၼႆႉ ပေႃးႁဝ်းဢထၢင်ႇလဵၵ်ႉၶိုၼ်းသိုၵ်းၶိုၼ်းႁဝ်းၵေႃႈ ႁဝ်းၶႂ်ႈယဵၼ်းပဵၼ်ပိူၼ်ႈၼေႃႈ။ မိူဝ်ႈဢၼ်ဝႃႈႁဝ်းၶႂ်ႈယဵၼ်းပဵၼ်ပိူၼ်ႈၼၼ်ႉ ႁဝ်းၵေႃႈတေႁၢႆယဝ်ႉ။ ဢၼ်ၼႆႉပႆ ၵွပ်ႈပိူဝ်ႈၼၼ် ပေႃးသူၸဝ်ႈတေမႃးထၢမ်ဝႃႈ ႁဝ်းထုၵ်ႇၶဝ်လဵၼ်ႈမႃးၼေႃႈ ယႃႇပေထၢမ်ဝႃႈ မိူဝ်ႈပၢၼ်ၼေႇဝိၼ်းၼႄႇပၢၼ်ၼႆႉၵူၺ်း။ ယႃႇ မၼ်းတိုၼ်းလႆႈၶႆႈမႃးတဵမ်ငဝ်ႈမၼ်း။ ၼႆႉ ၽိူဝ်ႇႁဝ်းမႃးယူႇတႂ်ႈဢင်းၵိတ်ႉ ဢင်းၵိတ်ႉၵေႃႈ ဢမ်ႇဢဝ်ႁဝ်းပဵၼ်မိူင်းလဵဝ်ၵၼ် ၵွပ်ႈပိူဝ်ႈဢင်းၵိတ်ႉၵေႃႈႁူႉဝႃႈ တူဝ်တႅၵ်ႈမၼ်း ၵဝ်ၶႃႈတေၼပ်ႉသွၼ်ၼႄသူၸဝ်ႈ။ မိူဝ်ႈပၢၼ်ဢင်းၵိတ်ႉမႃးဢုပ်ႉပိူင်ႇႁဝ်းၼႆႉ မၼ်းတေမီးယူႇသီႇပၢၼ်။ ပၢၼ်ၼိုင်ႈၼႆႉ ယိုၼ်ႈပၼ်ဝႂ်သၼႃႉ ႁႂ်ႈဢုပ်ႉပိူင်ႇၽွင်းငမ်း 1888 တေႃႇထိုင် 1898 ၶၢဝ်းတၢင်း 10 ပီၼႆႉ ဢဝ်သၼႃႉ။ ဢၼ်သိမ်းမိူင်းမၢၼ်ႈၼႆႉ ၶဝ်တေသိမ်းသၢမ်ပွၵ်ႈ။ 1828 ၼႆႉ ၶဝ်တေသိမ်းဢဝ်ရၶႅင်ႇ၊ 1851 ၼႆႉ ၶဝ်တေသိမ်းဢဝ်မိူင်းမၢၼ်ႈတွၼ်ႈတႂ်ႈ တႄႇဢဝ်တႆးယႅတ်ႉလူင်းၵႂႃႇတၢင်းတႂ်ႈ။ 1885 ၼႆႉ ၶဝ်တေသိမ်းဢဝ်ႁေႃၶမ်းမၼ်းတလေးႁႂ်ႈလႆႈ တီႇပေႃးမိၼ်းၵေႃႈပႃး။ ၵွပ်ႈပိူဝ်ႈၼၼ်လႄႈ ဝၼ်းထီႉ 1 1 လိူၼ် 1886 ၼႆႉ ၶဝ်ဢွၵ်ႇၶေႃႈပိုၼ်ၽၢဝ်ႇဝႃႈ မိူင်းဢၼ်ၶုၼ်ႁေႃၶမ်းမၢၼ်ႈၽွင်းငမ်းၼၼ်ႉ ႁဝ်းသိမ်းလႆႈတင်းမူတ်းယဝ်ႉ။ မိူဝ်ႈၼၼ်ႉ ၶဝ်ယင်းပႆႇၶိုၼ်ႈမႃးမိူင်းတႆး။ ဢင်းၵိတ်ႉၶိုၼ်ႈမႃးမိူင်းတႆးၼႆႉ ယွၼ်ႉပိူဝ်ႈၸဝ်ႈၽႃႉၶဝ်ၵၼ် ၽိတ်းၵၼ် ထဵင်ၵၼ် တိုၵ်းၵၼ်။ မိူင်းပေႃးၼၼ်ႉ ၸဝ်ႈၽႃႉၺွင်ႇသူၺ်ႇၵေႃႈလူင်းႁွင်ႉ ၸဝ်ႈၽႃႉသီႇပေႃႉၵေႃႈလူင်းႁွင်ႉလႄႈ ဢင်းၵိတ်ႉၵေႃႈလႆႈၶိုၼ်ႈမႃး။ 25 ဝၼ်း 1 လိူၼ် 1887 ၶဝ်ၸင်ႇၵွႆႈၶိုၼ်ႈမႃးမိူင်းႁဝ်း။ ၵမ်းၼႆႉလႄႈ ပေႃးဝႃႈၶဝ်ၶိုၼ်ႈမႃးမိူင်းႁဝ်း ၵွပ်ႈပိူဝ်ႈၼၼ် မိူင်းၶုၼ်ႁေႃၶမ်းမၢၼ်ႈၼႆႉ ၶုၼ်ႁေႃၶမ်းဢမ်ႇမီးယဝ်ႉ ဢင်းၵိတ်ႉဢဝ်ၵႂႃႇယဝ်ႉ။ ၵူၺ်းၼႃႇ မိူင်းႁဝ်းၼႆႉ တိုၵ်ႉမီးၸဝ်ႈၽႃႉယူႇ တေႃႇထိုင် 1959 ၶဝ်ၸဝ်ႈသုၼ်ႇဢႃႇၼႃႇ။ ဢၼ်ၼႆႉ ၽႂ်ထဵင်ဢမ်ႇလႆႈ။ သင်ဝႃႈႁဝ်းပဵၼ်မိူင်းလဵဝ်ၵၼ် ႁဵတ်းသင်မၼ်းမိူၼ်ၵၼ်ၼႃႇ ပိူင်မၼ်း။ ႁဵတ်းသင်ႁဝ်းတိုၵ်ႉမီးၸဝ်ႈၽႃႉဢေႃႈ ၶုၼ်ႁေႃၶမ်းမၢၼ်ႈသမ်ႉဢမ်ႇမီးယဝ်ႉလႃႇ။ ဢၼ်ၼႆႉၵူၺ်း တႆးႁဝ်းဢမ်ႇပွင်ႇ တႆးႁဝ်းဢမ်ႇထၢင်ႇဝႃႈ ႁဝ်းပဵၼ်တႂ်ႈမိုဝ်းမၢၼ်ႈဢေႃႈ တိၵ်းတိၵ်း။ ၵမ်းလိုၼ်းသုတ်းမႃး မႃးပဵၼ်ထိုင်ထႅင်ႈ 1888 တေႃႇထိုင် 1898 ၼႆႉ ဢဝ်ဝႂ်သၼႃႉတႄႉ ဢုပ်ႉပိူင်ႇ။ ၵမ်းၼႆႉ ၽိူဝ်ႇထိုင် 1898 တေႃႇထိုင် 1922 ၼႆႉ ဢဝ်ၵေႃႇမတီႇႁေဢုပ်ႉပိူင်ႇ၊ ၵေႃႇမတီႇတိူင်ႇပၢင်ႇႁေဢုပ်ႉပိူင်ႇ။ ၼႂ်းၵေႃႇမတီႇတိူင်ႇပၢင်ႇၼၼ်ႉ ဢင်းၵိတ်ႉဢၼ်ပဵၼ်သိုၵ်းႁႃႈၵေႃႉ ဢၼ်ၸႂ်ႈသိုၵ်းသွင်ၵေႃႉ၊ တႆးၵေႃႉၼိုင်ႈ မၢၼ်ႈၵေႃႉၼိုင်ႈ။ မၢၼ်ႈၼႆႉ ၽွင်းမိူင်းလူင် ပၢၼ်ၶုၼ်ႁေႃၶမ်းၶဝ် ၵိင်းဝူဝ်ႇမိၼ်းၸီး၊ ပၢၼ်ၶုၼ်ႁေႃၶမ်း တီႇပေႃး ၵိင်းဝူဝ်ႇ။ တႆးၼႆႉ ၸဝ်ႈၽႃႉသီႇပေႃႉ ၸဝ်ႈၶုၼ်သႅင်။ ဢၼ်ၼႆႉပဵၼ်သၢၵ်ႈသေႇဝႃႈ တႆးလႄႈမၢၼ်ႈၼႆႉ ဢင်းၵိတ်ႉဝႆႉၸၼ်ႉမၼ်းပဵင်းၵၼ် ဢၼ်ဝႃႈ သူၸဝ်ႈယႃႇပေလိုမ်း ၵေႃႉတေႃႇၵေႃႉ။ မိူဝ်ႈၵွၼ်ႇၼႆႉ ဢဝ်ႁဝ်းပဵၼ်ၼႄမိူင်းဢၼ်ၼိုင်ႈ ယူႇတႂ်ႈဢိၼ်းတီးယႃး။ ၽိူဝ်ႇထိုင်ၼၼ်ႉ ဢဝ်မိူင်းႁဝ်းလႄႈ မိူင်းတႆးလႄႈ မိူင်းမၢၼ်ႈၼႆႉ မႃးႁူမ်ႈၵၼ်ပဵၼ်ၼႄမိူင်းလုၵ်ႈလဵဝ် ယူႇတႂ်ႈဢိၼ်းတီးယႃး။ ၵွပ်ႈပိူဝ်ႈဝႃႈ တူဝ်တႅၼ်းတႆးမီးၵေႃႉၼိုင်ႈ တူဝ်တႅၼ်းမၢၼ်ႈၵေႃႉၼိုင်ႈ ဢင်းၵိတ်ႉၸဵတ်းၵေႃႉ ၵေႃႇမတီႇၵဝ်ႈၵေႃႉၼႆႉ ဢင်းၵိတ်ႉၸဵတ်းၵေႃႉၼႆႉ ႁႃႈၵေႃႉဢၼ်ပဵၼ်သိုၵ်း ၸဵတ်းၵေႃႉ သွင်ၵေႃႉဢၼ်ၸႂ်ႈသိုၵ်း။ ၵွပ်ႈပိူဝ်ႈဝႃႈလႃႇ ၶဝ်ပဵၼ်မိူင်းဢၼ်မႃးဢဝ်သိုၵ်းတိုၵ်းႁေပႄႉလႄႈ ၶဝ်ဢဝ်သိုၵ်းပဵၼ်ယႂ်ႇ ဢုပ်ႉဝႆႉမိူင်းႁဝ်း။ မိူဝ်ႈၼၼ်ႉ ၸဝ်ႈၽႃႉၶဝ်ဢမ်ႇၽွမ်ႉ ဢဝ်မိူင်းႁဝ်းႁေႁူမ်ႈမိူင်းမၢၼ်ႈၼႆႉ ႁဝ်းဢမ်ႇၽွမ်ႉ ဢမ်ႇၽွမ်ႉ။ ၵွပ်ႈပိူဝ်ႈဢမ်ႇၽွမ်ႉလႄႈ 1922 မႃးၼႆႉ ႁဝ်းတွင်ႈၵႆႉပဵၼ် federal state, Federated Shan State ၾႅတ်ႇတရႄႇမိူင်းတႆး ဢုပ်ႉပိူင်ႇ။ မိူင်းမၢၼ်ႈၼႆႉ 1923 ၼႆႉ ၶဝ်လၢႆႈပဵၼ် diarchy ဢုပ်ႉချုပ်ရေး ပိူင်ဢုပ်ႉပိူင်ႇမၼ်းမိူၼ်ၵၼ်။ ႁဝ်းၼႆႉ လုၵ်ႉတီႈ federal state ၼၼ်ႉ တေႃႇထိုင် 1935၊ 1935 တေႃႇထိုင် 1942 ၼႆႉ standing committee ၼႆႉ ဢုပ်ႉပိူင်ႇထႅင်ႈ။ ၵွပ်ႈပိူဝ်ႈၼၼ် ပၢၼ်ဢင်းၵိတ်ႉ ဢုပ်ႉပိူင်ႇမိူင်းတႆးၼႆႉ တေမီးသီႇပၢၼ်။ ၵူၺ်းၼႃႇ မိူင်းမၢၼ်ႈသမ်ႉ လုၵ်ႉၵႃႈတီႈ diarchy ဢုပ်ႉချုပ်ရေး ပဵၼ်မႃး ၵူႈၸႄႈထၢၼ်ႇၼႃႇ ဢုပ်ႉချုပ်ရေး ဝႃႈသင်ဝႃႈ တေႃႇထိုင်ပဵၼ်သိုၵ်းၵမ်ႇၽႃႇပွၵ်ႈသွင်ၵႂႃႇ။ ဢၼ်ၼႆႉ မၼ်းတႅၵ်ႇၵၼ်ဝႆႉဝႃႈ မိူင်းမၢၼ်ႈၼႆႉ မိူင်းတႆးၼႆႉ ဢင်းၵိတ်ႉၵေႃႈ ဢမ်ႇဢဝ်ဢုပ်ႉပိူင်ႇမိူၼ်ၵၼ်၊ မိူဝ်ႈၶဝ်သိမ်းၵေႃႈ ဢမ်ႇသိမ်းမိူၼ်ၵၼ်၊ ၵွပ်ႈၼၼ် မိူင်းႁဝ်းၵေႃႈ ဢမ်ႇၸႂ်ႈမိူင်းလုၵ်ႈလဵဝ်ၵၼ်။ ဢၼ်ၼႆႉ မၼ်းပဵၼ်သၢၵ်ႈသေႇလူင်ဝႃႈ ႁဝ်းတိုၼ်းယူႇမႃးႁင်းၵူၺ်းႁဝ်း။ ၵူၺ်းၵႃႈ ၽိူဝ်ႇႁဝ်း သိုၵ်းၵမ်ႇၽႃႇပွၵ်ႈသွင်ယဝ်ႉ ၽိူဝ်ႇဝႃႈတေမႃးဢဝ်လွတ်ႈလႅဝ်းၵွၼ်းၶေႃၼႆႉ ႁဝ်းမႃးသုမ်းၵၼ်လႄႈလႃႇ၊ ႁဝ်းမႃးသုမ်းတီႈတေမႃးႁဵတ်းဝႄႈႁူဝ်မၢႆပၢင်လူင်ၸွမ်းၶဝ်။ ပၢၼ်ဢင်းၵိတ်ႉၼႆႉ မိူဝ်ႈၼၼ်ႉ 1922 ၼႆႉ ႁဝ်းပဵၼ် Federated Shan States ဢၼ်ၼႆႉ Federated ဢၼ်ဝႃႈပဵၼ်မိူင်းဢၼ်ဢွၼ်ၵၼ်လၢတ်ႈယူႇဝႃႈ ႁဝ်းၶႂ်ႈလႆႈမိူင်းၾႅတ်ႇတရႄႇ ႁဝ်းၶႂ်ႈလႆႈၾႅတ်ႇတရႄႇ ၼႆယူႇတႃႇသေႇၼၼ်ႉၼေႃႈ။ မိူဝ်ႈလဵဝ် ဢွၼ်ၵၼ်ယွင်ႇၾႅတ်ႇတရႄႇ လၢတ်ႈဢဝ်ၶိုၼ်းၾႅတ်ႇတရႄႇတႃႇသေႇၼၼ်ႉ ၼၼ်ႉၼႃႇ Federated Shan States။ ဢင်းၵိတ်ႉၶိုၼ်ႈမႃးၼႆႉ မီး 46 မိူင်းၼႃႇ၊ မႃးၵႆႉလၢတ်ႈၵႂႃႇ မီး 46 မိူင်း။ 1930 ၼႆႉ ၶဝ်မႃးႁုပ်ႈ 46 မိူင်းၼၼ်ႉ မႃးပဵၼ် 33 မိူင်းၼႃႇ။ ၵွပ်ႈပိူဝ်ႈၼၼ် တေႃႇထိုင် 1948 ၼႆႉ မိူင်းတႆးၼႆႉ ၸဝ်ႈၽႃႉမီး 33 မိူင်း။ ယႃႇပေလိုမ်း ယႃႇပေၵႂႃႇႁႃတႅမ်ႈမႃး မီး 34 မိူင်း ၵႆႉၵႆႉလႆႈႁၼ်ၼႃႇ။ ၽူႈမီးပိၺ်ႇၺႃႇတႆးႁဝ်းၶဝ် ၵမ်ႈၽွင်ႈတႅမ်ႈမႃး မိူင်းတႆး 34 မိူင်း တိၵ်းတိၵ်း မၼ်းမီး ဝၢႆးသေလႆႈလွတ်ႈလႅဝ်းၵွၼ်းၶေႃယဝ်ႉ မၢၼ်ႈပၼ်ႁႂ်ႈၵူဝ်းၵၢင်ႉပဵၼ်မႃးၸဝ်ႈၾႃႉထႅင်ႈမိူင်းလႄႈ မၼ်းၼွင်ႉၵႆႈပဵၼ် 34 မိူင်း။ ဝၢႆး 1948 တေႃႇထိုင် 1959 ၼႆႉ 34 မိူင်း။ ၵူၺ်းၼႃႇ 1930 တေႃႇထိုင် 1948 ၼႆႉ 33 မိူင်း ၼႃႇ။ ဢွၼ်တၢင်းၼၼ်ႉ မၼ်းတေမီးလုၵ်ႉတီႈႁူၵ်း ၵဝ်ႈမိူင်း ပဵၼ်မႃးႁူၵ်းမိူင်း၊ ႁူၵ်းမိူင်း ပဵၼ်မႃး 46 မိူင်း၊ 46 မိူင်း ပဵၼ် 33 မိူင်း၊ ဢဝ်ပဵၼ်ၶိုၼ်းပဵၼ် 34 မိူင်း။ မိူဝ်ႈသုၼ်ႉဢႃႇၼႃႇၵႂႃႇၼႆႉ မီး 34 မိူင်း။ ဢၼ်ၼႆႉ ယွၼ်းတွင်းပၢၼ်ႇ ၽူႈတႅမ်ႈလိၵ်ႈၶဝ်တင်းလၢႆ ယႃႇပေတႅမ်ႈၽိတ်းသေဢိတ်း။ ၸိူင်ႉၼႆ ပေႃးဢမ်ႇႁူႉလႄႈ ၽႅၼ်ႇလီလီၵွၼ်ႇ၊ ယႃႇပေလႃႈလီလမ်းလိမ်းတႅမ်ႈ ပိုၼ်းၼႆႉ မၼ်းဢယေးယႂ်ႇ မၼ်းၼမ်လွင်ႈ။ ၵွပ်ႈၼၼ် Federated Shan States ၼႆႉ မၼ်းပႃး S ယွၼ်ႉပိူဝ်ႈသင်ၼႃႇ၊ မၼ်းပဵၼ် 36 မိူင်း 33 မိူင်း။ မိူဝ်ႈ 1920 ၼႆႉ ၶဝ်ႁူပ်ႉၽွင်းယဝ်ႉ။ မိူဝ်ႈၼၼ်ႉၼႆႉ ဢင်းၵိတ်ႉ ၼႂ်းၶေႃႇမတီႇ Federated Shan State ၶေႃႇမတီႇၼႆႉ မၼ်းတေမီးၸဝ်ႈၾႃႉတင်းလၢႆၼႆႉ တေပဵၼ်ၽူႈၶဝ်ႈပႃး၊ ဢင်းၵိတ်ႉမၼ်းတေယူႇႁူဝ်မၼ်း။ Federated Shan State ၼၼ်ႉ မၢၼ်ႈမႃးပိၼ်ႇဝႃႈ ပတေႇတယိတ်ႉသျၢၼ်းပီႇၼႆႉ။ Federated ၼၼ်ႉ ၶဝ်ဝႃႈပဵၼ်ပတေႇတယိတ်ႉ ဝႃႈပဵၼ်ပတေႇတယိတ်ႉသျၢၼ်းပီႇ။ ဝၢႆးမၼ်းမႃးယဝ်ႉမႃး မၢၼ်ႈၶဝ်သမ်ႉ မႃးသေႃႇသူၼ်းဢဝ်ၵူၼ်းမိူင်းႁဝ်း ယၢင်းၶဝ်ၸိူဝ်းၼႆႉ မႃးသေႃႇသူၼ်းဢဝ်ပီႈၼွင်ႉပဢူဝ်းၶဝ်ႁေလႄႈ ၽိတ်းၶိုၼ်းၸဝ်ႈၾႃႉဝႃႈ ပတေႇတရိတ်ႉတေႃႇလၢၼ်ႇယေး ႁႂ်ႈမၼ်းၼႆႉ ၼႆႉ ၵႂၢမ်းဢွၼ်ႇဢၼ်ၼႆႉၵေႃႈ ၼႆႉ တွင်းႁဝ်းထုၵ်ႇလဵၼ်ႈၼႆႉ Federated ၼႆႉ မႃးပဵၼ်ပတေႇတယိတ်ႉ။ ပတေႇတယိတ်ႉၼႆႉ မၢၼ်ႈႁမ်ႉဝႃႈ ႁၢင်ႈဢႃႇပဵၼ်ၸဝ်ႈဢႃႇၼႃႇ ဢဝ်ဢႃႇၼႃႇၵေႃႉလဵဝ်ႁႂ်ႈၽွင်းငမ်း ဢဝ်ၸိူဝ်ႉၶိူဝ်းမဵဝ်းၶိူဝ်းလဵဝ်ႁႂ်ႈလႄႈၽွင်းငမ်း မၼ်းလီ။ သူၵေႃႈ ႁဝ်းႁႃးဝၼ်းမိူဝ်ႈၼႆႉ ဢမ်ႇၶႂ်ႈလႆႈၵၼ်ပဵၼ် ၾႅတ်ႇတရႄႇထႅင်ႈ ၾႅတ်ႇတရႄႇထႅင်ႈ ႁမ်ႉတေဝႃႈႁိုဝ်ၵၼ်ၼႃႇ။ သူၶႂ်ႈလႆႈဢီႈသင်ဢႃႇ။ ၾႅတ်ႇတရႄႇၼႆႉ မၢၼ်ႈပိၼ်ႇပဵၼ်ပတေႇတယိတ်ႉ ဢဝ်ပေႃး ၵွပ်ႈပိူဝ်ႈၼၼ်လႄႈ ၾႅတ်ႇတရႄႇမူႇ ဢၼ်ဝႃႈ မၢၼ်ႈၵေႃႈႁွင်ႉဝႃႈ သျၢၼ်းမူႇ ပတေႇတယိတ်ႉမူႇ ၼႆၼၼ်ႉၼႃႇ။ ယွၼ်ႉပိူဝ်ႈၵႂၢမ်းဢွၼ်ႇသွင်ၶေႃႈၼႆႉၵူၺ်း ႁဝ်းယင်းလႆႈထုၵ်ႇၶဝ်လဵၼ်ႈမႃးဢေႃႈ။ လဵၼ်ႈမႃးတေႃႇထိုင်ဝၼ်းမိူဝ်ႈၼႆႉ ၵူၼ်းတင်းလၢႆ ၵူၼ်းၸၢဝ်းၶိူဝ်းၼႂ်းမိူင်းႁဝ်း ဢမ်ႇပွင်ႇၵႂၢမ်းၶေႃႈၼႆႉလႄႈ ၵမ်ႈၵမ်ႈဝႃႈ ပတေႇတယိတ်ႉတေႃႇလၢၼ်ႇယေး ၸဝ်ႈၾႃႉ ပေႃးဢမ်ႇမီးယဝ်ႉၵေႃႈ တိုၵ်ႉဝႃႈ ပတေႇတယိတ်ႉတေႃႇလၢၼ်ႇယေး ယူႇတေႃႇထိုင်ဝၼ်းမိူဝ်ႈၼႆႉၼၼ်ႉၼႃႇ ပိူၼ်ႈသႄႇႁဝ်းၽိတ်းၵၼ်ဝႆႉ။ ဢၼ်ၸိူဝ်းၼႆႉ ၸွင်ႇႁဝ်းႁမ်ႉႁူႉၵၼ်ႁိုဝ်။ ဢၼ်ၸိူဝ်းၼႆႉ ႁဝ်းၵေႃႈဢမ်ႇႁူႉၵၼ်။ ၽႂ်ၵေႃႈဢမ်ႇလဵပ်ႈႁဵၼ်း ၵူၼ်းဢၼ်ဝႃႈႁဵတ်းၵၢၼ်မိူင်းမႃး ပၢၼ်သိုပ်ႇပၢၼ်ၼႆႉၵေႃႈ ဢမ်ႇလဵပ်ႈႁဵၼ်း ၸိူဝ်းၼႆႉ ပိူၼ်ႈဝႃႈႁိုဝ်ၵေႃႈဝႃႈၼၼ်ၼႆလႄႈ ဢဝ်ၸိူဝ်းလုၵ်ႈလုၵ်ႈလၢၼ်လၢၼ်ႁဝ်း ပၢၼ်လိုၼ်း သၢႆသိုပ်ႇသိုပ်ႇၶိုၼ်း ၽၢႆႇလိုၼ်းႁဝ်းၼႆႉ ၽိတ်းၵၼ်ထႅင်ႈ ၵႂၢင်ထႅင်ႈ ၼႃႇ။ ၵမ်းၼႆႉ ဢင်းၵိတ်ႉၶဝ် ၵူႈဝႃႈ ပဵၼ်မႃး သိုၵ်းၵမ်ႇၽႃႇပွၵ်ႈသွင် ပဵၼ်မႃးၶိုၵ်ႉ သိုၵ်းၵမ်ႇၽႃႇပွၵ်ႈသွင် ဢွင်ႇသၢၼ်းၵေႃႈ ႁွင်ႉၸပၢၼ်ႇၶဝ်ႈမိူင်းမႃး။ ၵမ်းၼႆႉ ဢိင်ၼိူဝ်မိူဝ်ႈၵႆႈ ဢၼ်လၢတ်ႈဝႃႈ ပၵ်းပိူင် 10 ယိူင်ႈၼၼ်ႉ ဝၢၼ်ႈၵျွင်းတႆးမိူင်းႁဝ်းၼႆႉၵေႃႈမီးဢႃႈ၊ ဝႃႈႁဵၼ်းမိူင်းမၢၼ်ႈဢႃႈ၊ ႁူႉၸၵ်းၵၼ်တင်းၸုမ်းဢွင်ႇသၢၼ်းၶဝ် ၵေႃႈဢဝ်ပၢႆးဝူၼ်ႉၶွမ်ႇမိဝ်ႇၼိတ်ႉ မိူဝ်ႈၼၼ်ႉ ပၢႆးဝူၼ်ႉၶွမ်ႇမိဝ်ႇၼိတ်ႉၶဝ်ႈမႃးလူး၊ တႄႇဢဝ် 1930 ၼႆႉ ပၢႆးဝူၼ်ႉၶွမ်ႇမိဝ်ႇၼိတ်ႉၶဝ်ႈမႃး ၼႂ်းဝၢၼ်ႈၵျွင်းတႆးၵႃႈသူႇယၢၼ်ႇၵုင်ႇဢႃႈလူး ၼႃႈ။ ပၢႆးဝူၼ်ႉၶွမ်ႇမိဝ်ႇၼိတ်ႉ ဢၼ်ဝႃႈၼႆႉ ဝႃႈႁိုဝ်လႃႇ၊ ဢမ်ႇၵျိူၵ်ႈၸဝ်ႈ ဢမ်ႇၵျိူၵ်ႈၶုၼ် ဢမ်ႇၵျိူၵ်ႈၵူၼ်းမီး။ ၼႂ်းမိူင်းၶူင်းၵၢင်လူင်ၼႆႉ ဢမ်ႇမီးၸဝ်ႈ ဢမ်ႇမီးၶုၼ် ဢမ်ႇမီးၵူၼ်းမီး ဢမ်ႇမီးၵူၼ်းၽၢၼ် ဢမ်ႇမီးၵူၼ်းႁၢင်ႈၸႃႉ ဢမ်ႇမီးၵူၼ်းႁၢင်ႈလီ တေလႆႈပဵင်းၵၼ်မူတ်း။ ဢၼ်ၼႆႉ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈဢမ်ႇၸိူၵ်ႈၸဝ်ႈၾႃႉ ပေႃးဝႃႈသိုဝ်ႈသိုဝ်ႈ ၶဝ်ဢမ်ႇၸိူၵ်ႈဢၼ်လၢႆးၸဝ်ႈၾႃႉဢုပ်ႉပိူင်ႇ လႄႈ တႄႇၵႃႈၼႆႉမႃးယဝ်ႉ ဢၼ်ဝႃႈၶႂ်ႈသၢၼ်ၶတ်းၸဝ်ႈၾႃႉႁေၵေႃႈ ပတိတ်ႉတယိတ်ႉ ဢၼ်ဝႃႈၼႆႉ မၼ်းဢွၵ်ႇမႃးၵႃႈၼႆႉထႅင်ႈ။ ၶဝ်ၸိူဝ်းၼႆႉ ႁူမ်ႈၵၼ်တင်းဢွင်ႇသၢၼ်းၼႆႉ မႃးပဵၼ်ယႃႉပႃႉလႃႉ ၼႂ်းမိူင်းႁဝ်းၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈထုၵ်ႇလဵၼ်ႈၼေႃႈ။ သိုၵ်းၵမ်ႇၽႃႇပွၵ်ႈသွင်ၼႆႉ ဢွင်ႇသၢၼ်းၵေႃႈ ႁွင်ႉၸပၢၼ်ႇမႃး ၶဝ်ႈမိူင်းႁဝ်း ၶဝ်ႈထိုင်ၼႂ်းမိူင်းတႆး ပၢၼ်ၸပၢၼ်ႇ ပၢၼ်ၸပၢၼ်ႇၼႆႉ ၵူၼ်းထဝ်ႈႁဝ်းလၢတ်ႈယူႇ တေႃႇထိုင်မိူဝ်ႈလဵဝ် ၼၼ်ႉ သိုၵ်းၵမ်ႇၽႃႇပွၵ်ႈသွင်ဢႃႈ။ ဝၢႆးမၼ်းမႃး 1945 27 ဝၼ်း 3 လိူၼ် ဝၼ်းလုၵ်ႉၽိုၼ်ႉလူင်မိူင်းမၢၼ်ႈ တေႃႈလဵဝ်ၼႆႉ မၢၼ်ႈၶဝ်တင်းသဵင်ႈ ၸူဝ်ႈႁူမ်ႈပွင်ၼၢင်းဢင်းၵိတ်ႉ ၶိုၼ်းတိုၵ်းၸပၢၼ်ႇ။ 42 ၵႂႃႇဢဝ်ၸပၢၼ်ႇၶဝ်ႈမႃး 45 လမ်းၸပၢၼ်ႇဢွၵ်ႇၶိုၼ်းထႅင်ႈ။ ဢၼ်ၼႆႉပဵၼ်ဝၼ်းလုၵ်ႉၽိုၼ်ႉၶဝ် ဝၼ်းတေႃႇလၢၼ်ႇယီးၶဝ်။ ၵမ်းၼႆႉ ဝၼ်းမိူဝ်ႈၼႆႉ ၽႂ်ၽႂ်ၵေႃႈဝႃႈ လိၵ်ႈၶူဝ်းမၢႆပၢင်လူင်ၼႆႉ ပဵၼ်ပူႇၸေႃႇဢွင်ႇသၢၼ်းလူင်ၼႆႉ ဢွၼ်ႁဵတ်း။ ပူႇၸေႃႇဢွင်ႇသၢၼ်းၼႆႉ ပဵၼ်ဢူႈမိူင်းမႄႈမိူင်းလူင်ႁဝ်း။ ႁႂ်ႈႁဝ်းပေႃးလႆႈတႂ်ႈလွတ်ႈလႅဝ်းၵွၼ်းၶေႃ တႂ်ႈဢင်းၵိတ်ႉမႃး။ ၽႂ်ၽႂ်ၵေႃႈဝႃႈ ပဵၼ်ဢွင်ႇသၢၼ်း ဢွၼ်ႁဵတ်းမူတ်းဢႃႈ။ မိူၼ်ၵၼ်ၼႃႇ ယၢမ်းပူဝ်ႇၶျူဝ်းဢွင်ႇသၢၼ်း ပေႃးယူႇတီႈမိူင်းၶဝ်ၸဝ်ႈလၢတ်ႈတႄႉ ၶဝ်ၵေႃႈမၢၼ်ႇဢိူဝ်ႈ။ ၵူၺ်းၼႃႇ ႁဝ်းၵေႃႈ မိူဝ်ႈၵႆႈၵဝ်ၶႃႈလၢတ်ႈယူႇဝႃႈ ႁဝ်းလူဝ်ႇမီးလၵ်းႁဝ်း၊ ႁဝ်းႁဵတ်းတႃႇၽႂ်လႃႇ။ တႆးႁဝ်းၼႆႉ ႁဝ်းဢမ်ႇမီးလၵ်းႁဝ်းမႃးႁေ ပွၵ်ႈဢိူဝ်ႈ။ တေၵႂႃႇလႂ်ၵေႃႈ ႁဝ်းဢမ်ႇႁူႉ၊ ပိူၼ်ႈၸူဝ်းၵႂႃႇ ႁဝ်းၵႂႃႇၼႆႉ ၵႂႃႇလႂ်ဢမ်ႇႁူႉ၊ ၵႂႃႇၵၢင်ပူႇၵၢင်ပႃႇ ၸွမ်းတႃႈၸွမ်းတၢင်း မေႃသိုပ်ႇၵႂႃႇဢဝ်။ ၵမ်ႈၽွင်ႈၵေႃႈ ၵႂႃႇၼွၼ်းၶူတ်ႉၶူၺ်ၵေႃႈမီး၊ ၵမ်ႈၽွင်ႈၵေႃႈ ၵႂႃႇတူၵ်းႁူၺ်ႈတူၵ်းလဝ်ၵေႃႈမီး၊ ၵမ်ႈၽွင်ႈၵေႃႈ ဢမ်ႇႁူႉတေၵႂႃႇဢၼ်လႂ်လႄႈ ၵႂႃႇႁႅမ်တူဝ်တၢႆၵေႃႈမီး၊ ၵမ်ႈၽွင်ႈၵေႃႈ ဢိုပ်းၶဝ်ႈဢိုပ်းယၢၵ်ႈႁေလႄႈ မႃးထၢင်ႇထၢင်ႇ ႁၢမ်းၵႃႈဝႃႈၵႃႈပဵၼ်ၵေႃႈမီး။ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈဢမ်ႇမီးလၵ်းတီႈၶႂ်ႈၵႂႃႇ၊ ဢမ်ႇႁူႉဝႃႈတေၵႂႃႇလႂ်။ ၵဝ်ၶႃႈတႄႉ ၵဝ်ၶႃႈႁၼ်ထိုင်ၸိူင်ႉၼၼ်ၵေႃႈ ၶႂ်ႈလီၸင်းၵဝ်ၶႃႈၵေႃႈ ဢမ်ႇပဵၼ်ၼႃႇ။ ၵဝ်ၶႃႈႁၼ်ထိုင်ၸိူင်ႉၼၼ်ၼႃႇ ႁဵတ်းမႃးတင်းသဵင်ႈၼႃႇ။ ၼၼ်ႉလႄႈ ပဵၼ်ႁိုဝ် ဝႃႈဢွင်ႇသၢၼ်းဢွၼ်ႁဵတ်းဝႃႈၼႃႇ။ တီႈၼႆႈယွၼ်ႉလႃႈ မိူဝ်ႈသိုၵ်းၵမ်ႇၽႃႇပွၵ်ႈၼိုင်ႈ သိုၵ်းၵမ်ႇၽႃႇပွၵ်ႈသွင်ၼႆႉ ၸဝ်ႈၾႃႉႁဝ်းတင်းလၢႆၼႆႉ ႁူမ်ႈတပ်ႉမႁႃႇမႄႈၶႄႇလႄႈ ပၼ်ႁႅင်း ၸွႆႈထႅမ်မႃးတႃႇသေႇ။ ႁဝ်းဢမ်ႇမိူၼ်မၢၼ်ႈ ၵမ်းၵႂႃႇႁွင်ႉၸပၢၼ်ႇမႃး တိုၵ်းၶဝ်ႁေ ၵမ်းၵႂႃႇႁူမ်ႈၶဝ်ႁေ တိုၵ်းၸပၢၼ်ႇ ႁဝ်းဢမ်ႇႁဵတ်း။ ၸဝ်ႈၾႃႉႁဝ်းလႄႈ ၽူႈဢွၼ်ႁူဝ်ႁဝ်းတင်းလၢႆၼႆႉ ၸဝ်ႈၾႃႉႁဝ်းၼႆႉ ဢဝ်ၵူၼ်းမိူင်းႁဝ်းႁေႁူမ်ႈ တပ်ႉမႁႃႇမႄႈ တပ်ႉမႁႃႇမႄႈ မၼ်းတပ်ႉဢင်းၵိတ်ႉလႄႈ ဢမေႇရိၵၢၼ်ႇၼႆႉ ၶဝ်ႁွင်ႉတပ်ႉမႁႃႇမႄႈ။ ႁဝ်းတိုၼ်းၸုၵ်းမၼ်ႈၽၢႆႇၶဝ်။ မိူဝ်ႈဢွင်ႇသၢၼ်းဢွၼ်ၸပၢၼ်ႇၶဝ်ႈမိူင်းမႃးၼႆႉၵေႃႈ ၸဝ်ႈၾႃႉႁဝ်းၼႆႉ ဢဝ်ၶုၼ်မိူင်းဢင်းၵိတ်ႉၼႆႉ သူင်ႇပၢႆႈထိုင်ဢိၼ်းတီးယႃး။ ၵွပ်ႈပိူဝ်ႈႁဝ်းလႆႈၸွႆႈၶဝ်မႃးလႄႈ ဢင်းၵိတ်ႉၼႆႉဝႃႈ တီႈၸဝ်ႈၾႃႉႁဝ်းၶဝ် မိူင်းသူၼႆႉ ႁဝ်းပႆႇပၼ်လွတ်ႈလႅဝ်းၵွၼ်ႇ။ ၵွပ်ႈပိူဝ်ႈႁင်လႃႇ မိူဝ်ႈၼႂ်းသိုၵ်းၵမ်ႇၽႃႇပွၵ်ႈသွင်ၼႆႉ ၶဝ်ႁဵတ်း Atlantic Charter ၼႆႉ ၶဝ်ဢွၵ်ႇမႃး။ ဢၼ်ၼႆႉ ၶဝ်တိုၼ်းဢင်းၵိတ်ႉ ဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ ပေႃးသိုၵ်းၵမ်ႇၽႃႇပွၵ်ႈသွင်ယဝ်ႉ မိူင်းဢၼ်ႁဝ်းလႆႈဢုပ်ႉပိူင်ႇၽွင်းငမ်းဝႆႉ မိူင်းဢၼ်ႁဝ်းႁဵတ်းၵေႃႇလူဝ်ႇၼီႇဝႆႉတင်းမူတ်းၼႆႉ ႁဝ်းတေပၼ်လွတ်ႈလႅဝ်းၵွၼ်းၶေႃ။ မိူင်းလဵၵ်ႉၵေႃႈယဝ်ႉ မိူင်းဢွၼ်ႇၵေႃႈယဝ်ႉ မိူင်းယႂ်ႇၵေႃႈယဝ်ႉ ႁဝ်းတေပၼ်ႁႂ်ႈၶဝ်မီးသုၼ်ႇဢဝ်ၵူၼ်းၶိူဝ်းၶဝ် ဢုပ်ႉပိူင်ႇႁင်းၶဝ်ၶိုၼ်းၼႆ ၶဝ်ဢွၵ်ႇၶေႃႈပိုၼ်ၽၢဝ်ႇဢၼ်ၼႆႉ။ ဢိင်ၼိူဝ်ၶေႃႈပိုၼ်ၽၢဝ်ႇဢၼ်ၼႆႉလႄႈ ဝၢႆးသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၵေႃႈ ဢွင်ႇသၢၼ်းတွင်ႈႁႂ်ႈဢိင် ယဵပ်ႇၸွမ်းႁွႆးဢၼ်ၼႆႉ ယွၼ်းႁႂ်ႈလႆႈလွတ်ႈလႅဝ်းၵွၼ်းၶေႃ တႂ်ႈဢင်းၵိတ်ႉ။ မိူဝ်ႈၼၼ်ႉ ဢင်းၵိတ်ႉၼႆႉ မၼ်းဝႃႈဝႆႉတီႈၸဝ်ႈၾႃႉၶဝ်ဝႃႈႁိုဝ် သူၸဝ်ႈ ယႃႇပေႁိပ်ႈၶႆႈဢဝ်ၵမ်းလဵဝ်။ ၵွပ်ႈပိူဝ်ႈသင်လႃႇ ပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးတိတ်းတေႃႇၵပ်းသိုပ်ႇၼွၵ်ႈမိူင်း ပၢႆးၵႃႉၶၢႆ ပၢႆးမၢၵ်ႈမီး ပၢႆးဢုပ်ႉပိူင်ႇၽွင်းငမ်းတင်းလၢႆၼႆႉ သူပႆႇမေႃ။ ႁဝ်းတေပူၵ်းပွင်ပၼ်သူၸိူဝ်းၼႆႉၵွၼ်ႇ။ ပေႃးပူၵ်းပွင်ၼႆ သူၸဝ်ႈမေႃယဝ်ႉ ႁဝ်းၵွႆႈပွႆႇၽႃႈပၼ်သူ။ ႁဵတ်းသင်လႃႇ ႁဝ်းသူၼႆႉ ပဵၼ်ဢူၺ်းလီႁဝ်းမႃးတႃႇသေႇ၊ ႁဝ်းၵေႃႈဢမ်ႇၶႂ်ႈပွႆႇၽႃႈပႅတ်ႈ ႁႂ်ႈဝႃႈသူၶႂ်ႈပဵၼ်သင်ၵေႃႈပဵၼ်ၵႂႃႇ၊ ပေႃးသူပူၼ်ႉမိုဝ်းႁဝ်းယဝ်ႉၼႆ ႁဝ်းဢမ်ႇၶႂ်ႈႁႂ်ႈပဵၼ်ၸိူင်ႉၼၼ်။ ၼႆႉၵေႃႈ မၢၼ်ႈတႄႉ ႁဝ်းတေပၼ် ၼႆ ၸဝ်ႈၾႃႉလႄႈ ဢင်းၵိတ်ႉၶဝ်ၼႆႉ ၶဝ်ဢုပ်ႇၵၼ်ဝႆႉၸိူင်ႉၼႆ။ ၵူၺ်းၼႃႇ ၽၢႆႇဢွင်ႇသၢၼ်းၶဝ် ၽၢႆႇမၢၼ်ႈတႄႉ ပူႇၸေႃႇဢွင်ႇသၢၼ်းၼႆႉ ဢွၼ်ႁူဝ်ထူဝ်းၼႃႈၵႂႃႇယွၼ်း လွတ်ႈလႅဝ်းၵွၼ်းၶေႃ။ ပေႃးၵႂႃႇယွၼ်းၼေႃႈ မၼ်းၶႂ်ႈလႆႈပႃးမိူင်းတႆး ၶႂ်ႈလႆႈပႃးမိူင်းသၼ်လွႆ။ ၸဝ်ႈၾႃႉၶဝ်တႄႉ ၶဝ်ဢမ်ႇဢၢၼ်းဢဝ်။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈဢုပ်ႇပွၵ်ႈၼိုင်ႈ ႁေမႃးၶိုၼ်းၵေႃႈ ၶဝ်မႃးဢုပ်ႇၵုမ်ၵၼ်တီႈယၢင်ႇၵုင်ႇ။ မိူဝ်ႈၼၼ်ႉ လုၵ်ႈဢွၼ်ႇၸွမ်းမိူင်းတႆးၵေႃႈ ၵွတ်ႇၶိုၼ်ႈထွမ်ႇၸွမ်း ၵေႃႈၶဝ်ႈၸႂ်ၵႂႃႇလၵ်ႉဢုပ်ႇၵုမ်ၵၼ် ဢၼ်မႃးပဵၼ်ယႃႉပလႃႉၼၼ်ႉၼႃႇ ၼေႃႈ ၼူးထုၼ်းမိၼ်းၶဝ် လၢင်းၶိူဝ်းၶဝ် ဢူးတိၼ်ႇဢေးၶဝ် ဢူးထုၼ်းမိၼ်း တွင်ႇၸီး တင်းသဵင်ႈ 17 ၵေႃႉ ပႁုၵေႃႇမတီႇၶဝ် ပႃးတင်းလုင်းၶုၼ်ထီးၶဝ်ၸိူဝ်းၼႆႉ ဢူးၶုၼ်ၸေႃးၶဝ်ၸိူဝ်းၼႆႉၼႃႇ ဢၼ်ၼႆႉလႄႈ ၵုမ်ႇလႃႈလႄႈ ဢၼ်ၵူႈတႅမ်ႈဝႆႉၼႂ်းပပ်ႉၵေႃႈမီးယူႇ ဢၢၼ်ႇတူၺ်းၼၼ်ႉၼႃႇ။ ၶဝ်ၸိူဝ်းၼႆႉၼႆႉၵေႃႈ ဢုပ်ႇႁႂ်ႈပဵၼ်ၸႂ်မႃးဝႃႈ ႁဝ်းတေယူႇတၢင်းၼႂ်းမိူင်းႁေၸွႆႈ ႁဝ်းတေဢၢၼ်းႁႂ်ႈမိူင်းတႆးလႄႈမိူင်းမၢၼ်ႈ လႆႈလွတ်ႈလႅဝ်းၵွၼ်းၶေႃၸွမ်းၵၼ်။ ႁဝ်းတေလူဝ်ႇပူတ်းပႅတ်ႈၸဝ်ႈၾႃႉၸိူဝ်းၼႆႉ၊ ၸဝ်ႈၾႃႉၸိူဝ်းၼႆႉ ပဵၼ်ပတိတတိတ်ႉ ဢဝ်ၶိူဝ်းၶဝ်ဢုပ်ႉပိူင်ႇၽွင်းငမ်းၵူၺ်း၊ ၶဝ်ဢမ်ႇၸႂ်ႈၵူၼ်းဢၼ်တေၵိုင်ႇဢုပ်ႉပိူင်ႇမိူင်း ၵႂႃႇတူၵ်းလူင်းၵၼ်မႃး။ ဢၼ်ၼႆႉ တွင်းႁဝ်းထုၵ်ႇၶဝ်လဵၼ်ႈမႃးၼႆႉ။ ၼႆႉတဵမ်လႄႈဝႃႈ ႁဝ်းထုၵ်ႇၶဝ်လဵၼ်ႈမႃး။ မိူဝ်ႈၵႆႈၼႃႇ မိူၼ်ဝႃႈမိူဝ်ႈၵႆႈ ယူႇတီႈၸဝ်ႈၾႃႉ ၶိင်းႁဵင်ၽိုၼ်ႉၶိုၼ်း ၸဝ်ႈၾႃႉၵေႃႈ လႅၼ်ႈၵႂႃႇၸူးမၢၼ်ႈ၊ မၢၼ်ႈမႃးၽႄပၼ်ပဵၼ်ၼူၺ်ႇၵုၼ်ႇမူႇ ဢၼ်သင်ဢၼ် ႁဝ်းၵေႃႈၸူမ်း ႁဝ်းပဵၼ်ၸဝ်ႈ။ တေႃႈလဵဝ်ၵေႃႈ တူၺ်းလူးၼႆႉ ၵႂႃႇပဵၼ်ၸႂ်တၢင်းၼၼ်ႉႁေ တေမႃးၶတ်းၶိုၼ်းၼၼ်ႉၼႆႉ ဢွင်ႈပဵၼ်ၼၼ်။ ၼၼ်ႉၼႃႇ ႁဝ်းထုၵ်ႇ ဢၼ်ၶူးဝႃးမိူဝ်ႈၵႆႈၼႃႇ ပဵၼ်ထၢင်ႇမႃး ႁဝ်းဢမ်ႇတွၼ်းႁွင်ႉႁႃၵၼ်ၼႆ ပေႃးႁဝ်းႁွင်ႉႁႃပိူၼ်ႈၼႆ တႃႇသေႇ ၼၼ်ႉလႄႈ ပဵၼ်ႁိုဝ်မႃး သိုၵ်းၵမ်ႇၽႃႇပွၵ်ႈသွင်ယဝ်ႉ လိူၼ်ဢေႃးၵၢတ်ႉ 1945 ဢွၵ်ႇထူဝ်ႇပႃႇ 1945 မႃးၵေႃႈ ၶုၼ်ဢင်းၵိတ်ႉ ဢၼ်ပၢႆႈၵႂႃႇဢိၼ်းတီးယႃး ဢၼ်ၸဝ်ႈၾႃႉၶဝ်ၸွႆႈဢဝ်ပၢႆႈၵႂႃႇၼၼ်ႉ ၶိုၼ်းမႃးၽႅဝ်ၶိုၼ်းယၢင်ႇၵုင်ႇၼႃႇ။ ဝၢႆးသိုၵ်းၵမ်ႇၽႃႇပွၵ်ႈသွင် ႁႂ်ႈၵႂၢႆးပႆလွတ်ႈလႅဝ်းၼႃႇ။ မိူဝ်ႈၼၼ်ႉ ၸဝ်ႈၾႃႉၶဝ်ၵေႃႈ တီႈမိူင်းပွၼ်ၼႆႉ ၼၢင်းၾႃႉမိူင်းပွၼ်တၢႆ ၸဝ်ႈၶိၼ်တွင်း ပဵၼ်ၼွင်ႉယိင်းၸဝ်ႈၾႃႉမိူင်းမိတ်ႈ မၼ်းၸဝ်ႈၼွၼ်းၽႄး။ ၸဝ်ႈၾႃႉတင်းလၢႆ ဝၢႆးသိုၵ်းၵမ်ႇၽႃႇပွၵ်ႈသွင်ယဝ်ႉ ၸဝ်ႈၾႃႉၶဝ်ၵေႃႈ မႃးႁူပ်ႉၵၼ်ၵၼ်ၼႃႇ။ ၸဝ်ႈၾႃႉၶဝ်ၵေႃႈ ၸင်ႇၵွႆႈမႃးဢုပ်ႇၵၼ်ဝႃႈ ႁဝ်းၼႆႉ မီးၸဝ်ႈၾႃႉ 33 မိူင်းၼႆႉ မၼ်းၼမ်၊ ႁဝ်းလူဝ်ႇမႃးႁူမ်ႈၵၼ်သၢင်ႈမိူင်း၊ လိၼ်ႁဝ်းၵေႃႈ လူဝ်ႇႁႂ်ႈပဵၼ်ဢၼ်လဵဝ်ၵၼ်၊ ပၢႆးမၢၵ်ႈမီးႁဝ်းၵေႃႈ လူဝ်ႇလႆႈႁူမ်ႈၵၼ်၊ ႁဝ်းလူဝ်ႇလႆႈပူၵ်းပွင်။ ပေႃးႁဝ်းဢမ်ႇပူၵ်းပွင်ႁူမ်ႈၵၼ် ၽႄပဵၼ်မိူင်းဢွၼ်ႇမိူင်းဢိတ်းလႄႈ မိူင်းၵဝ်ႁဵတ်းဢိတ်း မိူင်းမႂ်းႁဵတ်းဢိတ်း ပေႃးၼႆလႄႈ မၼ်းၶိုၼ်ႈယႂ်ႇမႂ်ႇသုင်လႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၼႆႉ ႁဝ်းလူဝ်ႇမႃးသၢင်ႈႁႂ်ႈပဵၼ်မိူင်းလဵဝ်ၵၼ်။ ၵူၺ်းၵႃႈ ၶိုင်ႈၵၢင်ႉႁဝ်း တေပူတ်းပႅတ်ႈၸဝ်ႈၾႃႉတင်း 33 ၼႆတႄႉ မၼ်းပႆႇၸၢင်ႈ။ ၵွပ်ႈပိူဝ်ႈၵူၼ်းမိူင်းႁဝ်းၼႆႉ လိူဝ်သေၶဝ်ယၢမ်ႈႁူႉၸၵ်းလွင်ႈပိူင်ဢုပ်ႉပိူင်ႇၸဝ်ႈၾႃႉ ၶဝ်ယၢမ်ႈမိုတ်ႈၸိူဝ်းၼႆႉမႃး ၶဝ်ၵေႃႈ ၶိုင်ႈၵၢင်ႉလႅၵ်ႈလၢႆႈဢမ်ႇလႆႈ။ ၵွပ်ႈပိူဝ်ႈၵူၼ်းမိူင်းႁဝ်း ၵႂၢမ်းႁူႉၵၢၼ်မိူင်းမၼ်းပႆႇတဵမ်ထူၼ်ႈ။ ပေႃးၼႆ ႁဝ်းပၼ်ပုတ်ႈႁႂ်ႈမၼ်းမီး 12 ၸဝ်ႈ၊ ႁဝ်းဢဝ် 12 ၸဝ်ႈၼႆႉ ပၼ်ပုတ်ႈၵၼ်ဢုပ်ႇ။ မိူၼ်ဝႃႈ လၢႆပီ 12 ၸဝ်ႈၼႆႉ ပဵၼ်ၸဝ်ႈ ဝႃႈႁဝ်းႁဵတ်းၸိူင်ႉၼၼ်ႁိုဝ်။ ၶဝ်ဢုပ်ႇၵၼ်တီႈပၢင်ၼွၼ်းၽႄးၶွင်ၼၢင်းၾႃႉမိူင်းပွၼ်။ ၵူၺ်းၵႃႈ ၶဝ်ၸဝ်ႈၵေႃႈဝႃႈ ပေႃးၼႆတႄႉ မၼ်းပႆႇလီ၊ ၼႆႁဝ်းဢွၼ်ၵၼ်မႃး သႃႇပၼၵူၺ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၵိုင်ႇလီႁဵတ်းပၢင်ၵုမ်ၵၼ်ထႅင်ႈ။ ၶဝ်ၸဝ်ႈတွင်ႇၵႆႉမႃးႁဵတ်းပၢင်ၵုမ် မိူဝ်ႈ 31 ဝၼ်း ၸႅၼ်ႇဝႃႇရီႇ 1946 တီႈမိူင်းၵိုင်ၼႃႇ။ ၵွပ်ႈပိူဝ်ႈႁႃႉ မိူင်းၵိုင်ၼႆႉ မၼ်းပဵၼ်ၵၢင်မိူင်းႁဝ်း မိူဝ်ႈၵူႈပွၵ်ႈ ၵႂႃႇတၢင်းႁွင်ႇတၢင်းၸၢၼ်းမၼ်းၵေႃႈ ၶဝ်ၸဝ်ႈမႃးၵုမ်ၵၼ်ၵၼ်ၼၼ်ႉ။ မိူဝ်ႈၼၼ်ႉ ဢၼ်မိူဝ်ႈၵႆႈ ဢၼ်ပဵၼ်လုၵ်ႈဢွၼ်ႇၵျွင်း ဢၼ်ႁူႉၸၵ်းဢွင်ႇသၢၼ်းၶဝ်ဝႆႉၼၼ်ႉ လၵ်ႉပွင်ႇၶၢဝ်ႇၵႂႃႇ ၸုမ်းဢွင်ႇသၢၼ်းၶဝ်လႄႈ ၸုမ်းဢွင်ႇသၢၼ်း ၸုမ်းၽသႃႇၽလႃႉၶဝ်ၵေႃႈ သူင်ႇတူဝ်တႅၼ်းၶဝ်မႃးၶိုၼ်ႈတီႈၽဵင်းၽွင်ႈ။ ၶဝ်လႆႈမႃးဝႃႈ ႁဝ်းလူဝ်ႇၽွမ်ႉသဵင်ပဵင်းပၢၵ်ႇၵၼ် ႁဝ်းလူဝ်ႇႁူမ်ႈၵၼ် ႁဵတ်းၵၢၼ်တႃႇတူင်ႉၼိုင်ဢဝ်လွတ်ႈလႅဝ်းၵွၼ်းၶေႃ။ ၸဝ်ႈၾႃႉၶဝ်ဝႃႈ ႁဝ်းႁူမ်ႈဢမ်ႇလႆႈလႄႈ ၵူၺ်းၼႃႇ ၸဝ်ႈၾႃႉၶဝ်တူၵ်းလူင်းဝႃႈ ႁဝ်းၼႆႉ ႁဝ်းပဵၼ်မိူင်းသၼ်လွႆမိူၼ်ၵၼ်၊ ၶၢင်လႄႈၶျၢင်းၼႆႉ ႁဝ်းပဵၼ်မိူင်းသၼ်လွႆမိူၼ်။ ၽၢႆႇၼိုင်ႈၵေႃႈ မိူင်းဢဵၼ်ႁႅင်းယႂ်ႇလူင် မိူင်းၶႄႇမီးဝႆႉ၊ ၽၢႆႇၼိုင်ႈၵေႃႈ မီးမိူင်းမၢၼ်ႈ။ ၵွပ်ႈပိူဝ်ႈၼၼ်လႄႈ သၢမ်မိူင်းၼႆႉ ႁဝ်းလူဝ်ႇႁူမ်ႈႁေ ႁႂ်ႈယူႇၵိုတ်းဝႆႉတႂ်ႈဢႅင်းလီ တီႈႁဝ်းၵွႆႈဢဝ်လွတ်ႈလႅဝ်းၵွၼ်းၶေႃ မိူဝ်ႈလဵဝ်ၵၼ်ၼႆႉ တေလီ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇၵုမ်ၵၼ်တင်းၶဝ်။ ၸဝ်ႈၾႃႉ ပေႃးၼႆ ႁဝ်းမွၵ်ႇၶဝ်မႃးၶိုၼ်ႈပၢင်ၵုမ်ႁဝ်း၊ ႁဝ်းႁဵတ်းပၢင်ၵုမ်ထႅင်ႈၵမ်းၼိုင်ႈ။ ၼႆႉ ၶေႃႈတူၵ်းလူင်းတီႈ 46 မိူင်းၵိုင် လိူၼ်ၸႅၼ်ႇဝႃႇရီႇ 31 ဝၼ်း။ ပေႃးၼႆ ၶဝ်ၵေႃႈမွၵ်ႇပၢင်းတႄႉ မွၵ်ႇပၢင်းၶၢင်လႄႈၶျၢင်း မႃးၶိုၼ်ႈပၢင်ၵုမ်။ ၵွပ်ႈပိူဝ်ႈၼၼ် ဝၼ်းထီႉ 20 ထိုင်ဝၼ်းထီႉ 28 မၢတ်ႉၶျ် 1946 ၼႆႉ First Conference ပၢင်လူင် ပဵၼ်မႃး။ ၸဝ်ႈၾႃႉၶဝ် မွၵ်ႇပၢင်းၶၢင်ႁေ ၶျၢင်းႁေ ၸဝ်ႈၾႃႉတင်းလၢႆ မႃးႁဵတ်းပၢင်ၵုမ်ၵၼ်တီႈမိူင်းပၢင်လူင်ၼႃႇ။ ၼႆႉပဵၼ်ပထမၺီႇလႃႇၶၼ်ႇၼႃႇ Conference, First Conference ပၢင်လူင်။ ဢွင်ႇသၢၼ်းမႃးမိူင်းႁဝ်း မၼ်းပႆႇပၢႆႈဢိတ်း။ မိူဝ်ႈၼၼ်ႉ ၽသႃႇၽလႃႉၶဝ်ၼႆႉ သူင်ႇဢူးၸေႃးမႃးၶိုၼ်း၊ မျိုးချစ်ပါတီ ၽသႃႇၽလႃႉၼႆႉ သူင်ႇဢူးၼုမႃးၶိုၼ်း တင်းၵမ်ႈၽွင်ႈ။ မျိုးချစ်ပါတီၶဝ် သူင်ႇဢူးၸေႃးမႃးၶိုၼ်း၊ ၶဝ်ဢၢၼ်းမႃးသူၼ်းတုမ်ဢဝ်ၵူၼ်းမိူင်းလွႆႁဝ်း။ မိူဝ်ႈၼၼ်ႉ ၸဝ်ႈၾႃႉၶဝ်ၵေႃႈဢမ်ႇၽွမ်ႉ၊ ၶဝ်ဝႃႈႁိုဝ်လႃႇ၊ ၶဝ်ဢူးၸေႃး ၶဝ်ဢူးၼု ၶဝ်ဝႃႈ ႁဝ်းၵိုင်ႇလီၽွမ်ႉၵၼ်၊ မိူင်းသူၼႆႉ တေၵိုတ်းဝႆႉတႂ်ႈဢင်းၵိတ်ႉလႄႈ မိူင်းႁဝ်းတေလွတ်ႈလႅဝ်းၵွၼ်းၶေႃၼႆႉ ႁဝ်းၸၢင်ႈမီးၽေးယႂ်ႇမိူဝ်းၼႃႈ။ ဢင်းၵိတ်ႉၼႆႉ တေယူႇမိူင်းသူ တေတိုၵ်းႁဝ်း၊ ႁဝ်းလူဝ်ႇႁူမ်ႈၵၼ်။ ဢူးၸေႃးၵေႃႈဝႃႈ မိူၼ်ၼင်ႇဢင်းၵိတ်ႉၶဝ်မႃးတႅမ်ႈပိုၼ်းဝႆႉဝႃႈ မိၼ်းၸီးယႃႇၼွင်ႇ ဢဝ်တၢႆၸဝ်ႈသိူဝ်ႁၢၼ်ၾႃႉၼႆႉ မၼ်းဢမ်ႇၸႂ်ႈဝႃႈ မၼ်းပဵၼ်တႆးလႄႈ ႁဝ်းဢဝ်တၢႆလူး၊ မၼ်းပဵၼ်ၶုၼ်ၵႅၵ်ႉလႄႈ မိၼ်းၸီးယႃႇၼွင်ႇ ဢဝ်တၢႆၵူၺ်း။ ဢၼ်ၼႆႉ သူယႃႇပေပႅင်းၸင်းဝႆႉဝႃႈ မၼ်းပဵၼ်တႆးလႄႈမၢၼ်ႈ။ မၼ်းၼႃႇ ၽူႈဢွၼ်ႁူဝ်ႁဝ်း ၸဝ်ႈၾႃႉႁဝ်းဝႃႈႁိုဝ်လႃႇ။ မိူင်းမၢၼ်ႈဢၼ်လွတ်ႈလႅဝ်း ဢမ်ႇပႃးမိူင်းတႆးလႄႈ မိူင်းတႆးဢၼ်လွတ်ႈလႅဝ်း ဢမ်ႇပႃးမိူင်းမၢၼ်ႈၼၼ်ႉ ႁဝ်းၶႃႈၵေႃႈဝူၼ်ႉဢမ်ႇဢွၵ်ႇ၊ ႁဝ်းၶႃႈၵေႃႈၶႂ်ႈလႆႈ။ ၵူၺ်းၵႃႈ ၸၼ်ႉၵၢၼ်မိူင်းႁဝ်းၶႃႈ ဢမ်ႇပဵင်းသူ၊ ပီႈၼွင်ႉၵူၼ်းမိူင်းတႆးႁဝ်းၼႆႉ ၸၼ်ႉၵၢၼ်မိူင်းႁဝ်းၶႃႈ ဢမ်ႇပဵင်းမၢၼ်ႈသူ၊ ၵႂၢမ်းႁူႉႁၼ်ပၢႆးပိင်ႇၺႃႇၵေႃႈ ႁဝ်းၶႃႈဢမ်ႇပဵင်းသူ။ ၵွပ်ႈပိူဝ်ႈၼၼ်လႄႈ ပေႃးတေဢဝ်လွတ်ႈလႅဝ်းၵွၼ်းၶေႃၸွမ်းသူၸဝ်ႈၼႆႉ ႁဝ်းၶႃႈပႆႇၸၢင်ႈ ထိုင်ဝႃႈၼႃႇ ၶဝ်ဢမ်ႇၽွမ်ႉၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈၼၼ်လႄႈ တင်းၶဝ်လႄႈ ႁဝ်းဢမ်ႇတူၵ်းလူင်းသင်ၵၼ်လႆႈ တင်းမၢၼ်ႈ။ ၵူၺ်းၼႃႇ တင်းၶၢင်တင်းၶျၢင်းလႄႈ ႁဝ်းတူၵ်းလူင်းၵၼ်ဝႃႈ ပီၼႃႈမႃး ႁဝ်းတေႁဵတ်းထႅင်ႈ ၺီႇလႃႇၶၢမ်ႇၵမ်းၼိုင်ႈ ၶွၼ်ႇၾရႅၼ်ႉသ်ထႅင်ႈၵမ်းၼိုင်ႈ။ ပီႈၼွင်ႉၶၢင် ႁႂ်ႈလိူၵ်ႈမႃး ၽူႈဢွၼ်ႁူဝ်ႁူၵ်းၵေႃႉ၊ ပီႈၼွင်ႉၶျၢင်း ႁႂ်ႈလိူၵ်ႈမႃး ၽူႈဢွၼ်ႁူဝ်သူၸဝ်ႈႁူၵ်းၵေႃႉ၊ တႆးတေလိူၵ်ႈမႃးႁူၵ်းၵေႃႉ။ ႁဝ်းတေမႃးသၢင်ႈ Supreme Council of United Hill People ၼႃႇ။ ႁဝ်းတေမႃးသၢင်ႈ ၵူၼ်းၶိူဝ်းသၼ် ၶွင်ႇသီႇၵူၼ်းၶိူဝ်းသၼ်လွႆ ၽွမ်ႉႁူမ်ႈၵၼ်။ ပေႃးဝႃႈသိုဝ်ႈသိုဝ်ႈၵေႃႈ မိူင်းသၼ်လွႆႁူမ်ႈတုမ်၊ ပေႃးလၢတ်ႈၵႂၢမ်းၵူၼ်းထမ်ႇမတႃႇ ၵူၼ်းယူဝ်းယူဝ်းၵေႃႈ မိူင်းသၼ်လွႆႁူမ်ႈတုမ်။ ႁဝ်းတေသၢင်ႈၼႃႇ တႆးတေဢဝ်မႃးႁူၵ်းၵေႃႉ ၶၢင်ႁူၵ်းၵေႃႉ ၶျၢင်းႁူၵ်းၵေႃႉ ၼႆႉတွင်ႈၸႂ်ႉၼႆ တီႇမူဝ်ႇၶရေႇသီႇ တွင်ႈၸႂ်ႉ သုၼ်ႇလွင်ႈၽဵင်ႇပဵင်းၵၼ်။ ၽႂ်ဝႃႈၸဝ်ႈၾႃႉႁဝ်းၶဝ်ဢမ်ႇလီၶႃႈလႃႇ၊ ၽႂ်ဝႃႈၸဝ်ႈၾႃႉႁဝ်းဢမ်ႇမီးၵႂၢမ်းႁူႉလႃႇ သူၸဝ်ႈဝူၼ်ႉတူၺ်း။ ၼႆႉႁူၵ်းၵေႃႉတေႃႇႁူၵ်းၵေႃႉ တေသၢင်ႈ။ ပေႃးၼႆ ၶဝ်ၸဝ်ႈ 18 ၵေႃႉၼႆႉ တေဢွၼ်ႁူဝ်ႁေလႄႈ တေတူင်ႉၼိုင် ပုၼ်ႈတႃႇလႆႈလွတ်ႈလႅဝ်းၵွၼ်းၶေႃ တႂ်ႈဢင်းၵိတ်ႉ။ ပုၼ်ႈတႃႇမိူင်းတႆးၵေႃႈ ႁူၵ်းၵေႃႉၼၼ်ႉ တေဢွၼ်ႁူဝ်ဢုပ်ႉပိူင်ႇ၊ ပုၼ်ႈတႃႇမိူင်းၶၢင်ၵေႃႈ ႁႂ်ႈႁူၵ်းၵေႃႉၼၼ်ႉဢုပ်ႉပိူင်ႇ၊ ပုၼ်ႈတႃႇမိူင်းၶျၢင်းၵေႃႈ ႁႂ်ႈႁူၵ်းၵေႃႉၼၼ်ႉဢုပ်ႉပိူင်ႇ။ 18 ၵေႃႉၼႆႉ သမ်ႉတေမႃးႁူမ်ႈၵၼ် တူင်ႉၼိုင် ပုၼ်ႈတႃႇသၢမ်မိူင်း သၢမ်တီႈၼႆႉ တူၵ်းလူင်းၵၼ် ဢၼ်ၼၼ်ႉ မိူဝ်ႈ 1946။ ဢူဝ်ႇၶေႇ မိူဝ်ႈတူၵ်းလူင်း ပေႃးၼႆ ပီတေမႃး 1947 ႁဝ်းတေႁဵတ်းၶွၼ်ႇၾရႅၼ်ႉသ် ထႅင်ႈၵမ်းၼိုင်ႈ တီႈပၢင်လူင်ၼႆႉ။ ၼႆႉ 1946 ၸႅၼ်ႇဝႃႇရီႇ ၼေႃႈ ႁဵတ်းတီႈမိူင်းၵိုင်လႄႈ ပဵၼ်မႃး 1946 မၢတ်ႉၶျ် တီႈပၢင်လူင်။ ယွၼ်ႉပိူဝ်ႈ 1946 မၢတ်ႉၶျ် တီႈပၢင်လူင်လႄႈ ပဵၼ်မႃး 1947 ၾႅပ်ႉဝႃႇရီႇ တီႈပၢင်လူင် ပၢင်ၵုမ်။ ဢွင်ႇသၢၼ်း လႆႈၽႅၼ်သင်သေဢိတ်းၼႆႉ ၵဝ်ၶႃႈယွၼ်းလၢတ်ႈၼႄသူၸဝ်ႈ။